ၼႆႉ မီးတႄႉၶႃႈ။ မီးတႄႉ ဢဝ်တႄႉ တိုၼ်းမီးဢႃႈ။ ဝႃႈၶႃႈယူႇ။ တႄႉ။ တႄႉ ၵေႃႉမႂ်ႇၸဵင်ႁဵင် ဢၼ်မီးၵေႃႉလွႆး ၵူႈဝၼ်း ၵူႈဝၼ်း မႄႈၼေႃႈ ၸိူင်ႉႁဝ်းၼႆႉ တူၺ်းလူး။ ဢလူဝ်း ပီႈတႄႉ ၵိၼ်ၽီၵေႃႈ တႃႉၵိၼ်ၽႃႉၵေႃႈ ၽွမ်ႉၶႃႈ ႁၵ်ႉပိူၼ်ႈဢိူဝ်ႈ ႁွမ်ဢိူဝ်ႈ ယႃႇသူႇၵေႃႈ မုၼ်ၵလႃးဢိူဝ်ႈၸဝ်ႈ။ မိူဝ်ႈၼႆႉ လုၵ်ႉတၢင်းလႂ်မႃးၶႃႈလႃႇ၊ ၼႆႉႁိုဝ် လႆႈမႃးၽႅဝ်တၢင်းၼႆႉၶႃႈလႃႇ။ ပီႈတႄႉၵေႃႈ မိူဝ်ႈမႃး မႃးၸွမ်းမႃးထၢင်ႇ ဢိူဝ်ႈ ပေႃးတေမိူဝ်းတၢင်းဢၼ်တိူၵ်ႈယူႇ ဝၼ်းၼႆႉ ပီႈတႄႉ ယူႇမိူင်းမႂ်ႇသုင်မုင်ႈၵႆ ဢိူဝ်ႈ ၼႆႉ ပေႃးၼွင်ႉၶဝ် မႂ်ႇသုင်မုင်ႈတႅမ်ႇၼႆႉၵေႃႈ တူၺ်းမႃးၼႆလႄႈၼႃႇ။ ယိင်းၶဝ်ဢႃႈ ၵူၼ်းၼႆႉ ပီႈသင် မုင်ႈ သုင်တႅမ်ႇမႃး မဵတ်ႉတႃႇၽဵင်ႇပဵင်းၵၼ်ၶႃႈယဝ်ႉ တႄႉၶဝ်သၼ်ႇလိူၵ်ႈ ၶဝ်ပိုတ်ႇယွႆႈ ႁဝ်းတူၺ်းၵူႈမဵဝ်းဢႃႈ။ တႄႉႁႃႉ။ တႄႉၶႃႈ။ ႁဝ်းတႄႉ တႄႉၸွင်ႇလၢတ်ႈၶႃႈ ပေႃးဢမ်ႇတႄႉ ဢမ်ႇလၢတ်ႈ ပေႃးဢမ်ႇၸၢတ်ႈၵေႃႈ ဢမ်ႇဢၼ်လူင်ၶႃႈလူး။ ၸႂ်ႈယဝ်ႉ။ ႁဝ်းတႄႉ ၵူဝ်ၵူၼ်းႁၢင်ႈလီၶဝ်တႄႉတႄႉ။ ႁဵတ်းၸိူင်ႉယိင်းၶဝ်ဝႃႈ ပီႈပေႃႈႁွင်ႇၼွင်ႉဝႃႈၸၢၼ်းၼႆႉ ယိင်းၶဝ်ဝႃႈ ထုၵ်ႇလဵင်ႉပိူၼ်ႈမိူဝ်းတွင်ဝႃႈ ၶေႃႈတွင်ပိူၼ်ႈမိူဝ်းတမ်း ၶွင်ငိုၼ်းၶွင်ၶမ်းမႃးတဵင်ႈ ၸဝ်ႈပီႈဢမ်ႇၶႂ်ႈလၢတ်ႈ တတ်းသဵင်ၶမ်းႁၵ်ႉဢိူဝ်ႈ။ မႃးၶႃႈယဝ်ႉ ပေႃးဢမ်ႇႁူႉငဝ်းႁူႉႁၢင်ႈၼႆ ယႃႇလၢတ်ႈၶႃႈလႄႈ ၸိူင်ႉၼၼ်တႄႉၼႆ။ ၶႃႈၼႆႉတႄႉၼႆ တူဝ်ယႂ်ႇမႃးၼႆႉၼႆ တမ်ႈပႆႇမီးၽႂ်မႃးလၢတ်ႈတေႃႇၶႃႈၼႆ ပဵင်းႁႂ်ႈပီႈသၢဝ်ၶဝ်မႃးလၢတ်ႈတေႃႇမိူဝ်ႈၼႆႉၼႆ ၵွပ်ႈပိူဝ်ႈဝႃႈ လႆႈဢွၼ်တၢင်း တၢင်းဢွၼ်တေႃႇလႆႈမႃးၼႆ ၵွပ်ႈပိူဝ်ႈလၢတ်ႈဢဝ်ၶိူင်ႈသူပ်းလႄႈၶိူင်ႈပၢၵ်ႇ ၶိူင်ႈမၢၵ်ႇလႄႈၶိူင်ႈတူၼ်ႈ ၶိူင်ႈမူၼ်ႈလႄႈ တၢင်းပျေႃႇသေလႄႈ ၸင်ႇလၢတ်ႈတေႃႇႁဝ်းၶႃႈယဝ်ႉၼေႃႈ။ ဢိူဝ်ႈ ၼၼ်ႉတႄႉ ပီႈတႄႉ လၢတ်ႈၼင်ႇႁိုဝ်ဝႃႈၼင်ႇၼၼ် ပီႈႁဝ်းတႄႉ ဢမ်ႇသူင်ႇတႂ်ႈတႅပ်း ဢမ်ႇမႅပ်ႇတႂ်ႈတွင် ၵွင်တႂ်ႈယိူဝ်ႈ ဢမ်ႇသွၼ်ႉတႂ်ႈပီႇသိူဝ်ႇ ၼင်ႇပႃႈလုၵ်ႈပႃႈၼၢင်း ဢမ်ႇပႆႇသင်သိုင်ႇလႄႈၼင်ႇ ဢိူဝ်ႈ တႃႇမီးၵႃႈသိုင်ႇလႄႈ ႁဝ်းယူႇမိူဝ်ႈလိၼ်ၵိၼ် တႆးၽႃႉၼင်ႇၵၼ်ၼႆ ပီႈဢိူၺ်း ပီႈသမ်ႉဝႃႈ သူင်ႇတၢၼ်ႇႁိုဝ်ၵေႃႈ မႅပ်ႇတႂ်ႈတွင် လွင်ႈတႂ်ႈသၢတ်ႇၵၢတ်ႇလိၼ် ထူမ်ႈၵေႃႈထူမ်ႈၵေႃႈ ၼမ်ႉၶူင်းၸၢင်ႈမွၼ်ႇၼွင်း ဢိူဝ်ႈ ပီႈၼွင်ႉႁၢင်ႈလီၶဝ်ၵေႃႈ။ ၸႂ်ႈဢႃႈ ၵေႃႈတေဢမ်ႇပေႃးၵႂႃႇဢဝ်သၢႆးၼမ်ႉပၢင်ၼမ်ႉၶူင်းၶဝ်ႈမႃးလေႃးလႄႈ ပီႈ ၶိင်းၶႅမ်ႉၶႅမ်ႉလႄႈ ၵႅၼ်ႇၶႅမ်ႉၶႅမ်ႉၼႃႇ ႁဝ်းလႆႈငိၼ်းၼၼ်ႉၼႃႇ ဝူင်ႈပုၼ်ႉၼၼ်ႉတႄႉ မိူဝ်ႈၵၢၼ်မိူင်းၵဝ်ႇၼႃႇၶႃႈဝႃႈ ဢိူဝ်ႈ ၼၢႆးဢၼ်ယူႇတၢင်းၼၼ်ႉ ႁၢင်ႈလီႁၢင်ႈလဝ်ႈဢၼ်ၼႆႉ ၸွင်ႇမၼ်းမိူဝ်းထၢမ်မႃးႁိုဝ် ၵေႃႈမိူဝ်းထၢမ်ၼႆ ၸႂ်ႈတီႈႁဝ်းတႄႉၵေႃႈၼႆ ပီႈတႄႉၸႂ်ဢမ်ႇလီ ဢိူဝ်ႈ ၶေႃးၵူဝ်မႃးဢႃႈ။ မႃးၶႃႈယဝ်ႉ မႃးၶႃႈယဝ်ႉ မီးႁဝ်းဝႆႉၶႃႈ ၼွင်ႉယိင်းၶဝ်ၼႆ ပိူၼ်ႈၵၼ်ၵႂႃႇၸွမ်းတႃႈၸွမ်းတၢင်းၵေႃႈ ဢမ်ႇလႆႈၸွၼ်ႈယိင်းၵူၺ်း ဢမဵဝ်း လုၵ်ႈမေးၵူၼ်းၽၢၼ် မီးၸိူဝ်ႉၸၢတ်ႈၸိူဝ်ႉၶိူဝ်း မီးပီႈမီးၼွင်ႉ မီးၸဝ်ႈမီးၽူဝ် ဝၢင်းၼႆ ၸွၼ်ႈလႆႈထွမ်ႇလႆႈငိၼ်း ပိူၼ်ႈၵႂႃႇၸွမ်းသဵၼ်ႈတႃႈသၢႆတၢင်းၼႆ လႆႈငိၼ်းဝႃႈ မဝ်ႇႁၢင်ႈလီဢၼ်ပီႈၼွင်ႉမိူင်းၵႆ သထေးဢၼ်ၶဝ်ၸိူဝ်းၼၼ်ႉၼႆ ဢလူဝ်းၼႆ ပိူၼ်ႈလႆႈၵႂႃႇလၢတ်ႈၵႂႃႇၵဝ်းၵၼ်ႁေလႄႈၼႆ လႆႈၵႂႃႇတွင်ႈၵႂႃႇထၢမ်ၼႆ လုၵ်ႈမေးဢၼ်ဝႃႈၼၼ်ႉ ပိူၼ်ႈတေသမ်ႉပေႃးတေမိင်ႇၵလႃႇသွင်ႇဢၼ်ၼၼ်ႉၼႆ ဢလူဝ်းၼႆ ၸႂ်ႁဝ်းတႄႉၼႆ သမ်ႉပေႃးဢမ်ႇလီႁၢင်ႈဢိူဝ်ႈၼႆ သမ်ႉပေႃးၶႂ်ႈပဵၼ်ႁဵတ်းၽဵၼ်ႇႁေ ၸိုင်ၼႂ်းဢွင်ႈမိုဝ်းႁင်းၵေႃႉလဵဝ်ၶႃႈဢိူဝ်ႈၼေႃႈ။ ဢိူဝ်ႈ ပိူၼ်ႈၶႂ်ႈဝႃႈၸိူင်ႉႁိုဝ်ၵေႃႈဝႃႈ ပိူၼ်ႈၶႂ်ႈၵဝ်ၵေႃႈၸိူင်ႉႁိုဝ် ႁႂ်ႈပိူၼ်ႈၵဝ်ၽႃႉၽႃႇဝူင်ႈၵၢင် ႁဝ်းၵေႃႈၼင်ႈသုတ်းလႅၼ်ၼႆၵေႃႈ ၸၢင်ႈပဵၼ်ၵၼ်ဝၼ်းၸဝ်ႉၸဝ်ႉၼႃႇၶႃႈဢိူဝ်ႈ။ ဢၼ်လႅၼ်တႄႉၼွင်ႉဝႆႉၶႃႈ ပီႈဢိူၺ်းၼႆ ဢၼ်ဝႆႉလႅၼ်ႁႆႈလႅၼ်ၼႃးဝႆႉၶႃႈယဝ်ႉ ပေႃးဝႃႈၸၢတ်ႈၼႆႉတႄႉ ဢၼ်ဝႆႉၶႃႈ လွင်ႈတၢင်းလႅၼ်။ ပေႃးထၢင်ႇၼွင်ႉၶဝ်ဢမ်ႇလႅၼ်ႁဝ်းဝႃႈၼႆတႄႉ မိူၼ်ၼင်ႇသူၼႆႉ သင်ပဵၼ်ငိုၼ်းၶမ်းၵေႃႈ ပိူၼ်ႈမေႃသႂ်ႇထူင်ယဝ်ႉ၊ သင်ပဵၼ်လူင် မီးၸုမ်ႇသိူဝ်လၢႆး၊ သင်ပဵၼ်ၵႂၢႆး ပိူၼ်ႈပိုၵ်ႉသႃႇၽႆး လိၼ်သၢႆး ပေႃးငီႈမႃးႁိုင်ယဝ်ႉ၊ သင်ပဵၼ်လွင်ႈသႂ်ႇ သင်ပဵၼ်ဢမဵဝ်းလွင်ႈသႂ်ႇၶဝ်ႈယႂ်ႇ ဢိင်မႃး ၵူၼ်းၽွမ်ႉၵၼ်သိုဝ်ႉယဝ်ႉယဝ်ႉၼႃႇ။ သူၼႆႉ သင်ပဵၼ်ဢမဵဝ်းမႃႉၵူၺ်ႇပွင်ႇတိၼ်ၶဝ် ယင်းမီးႁူးၵေႃႉ သုၵ်ႉၵၵ်ႉလေႃးၵိူဝ်လႄႈၶႃႈမႃး ႁဵၼ်းၼႆႉ။ မႃးၶႃႈယဝ်ႉ ပီႈဢိူၺ်းၼႆ ၼၼ်ႉၵေႃႈ ပီႈထွမ်ႇၵႂၢမ်းပိူၼ်ႈယူႇၼေႃႈၼႆ ဢလူဝ်းၼေႃႈ ထွမ်ႇၵႂၢမ်းပိူၼ်ႈပဵၼ် ဢလူဝ်းၼႆ ဢမဵဝ်းထွမ်ႇၵႂၢမ်းပိူၼ်ႈ ဢၼ်ဝႃႈတႄႉၼႆ ဢမ်ႇၸၢင်ႈဝႃႈၼႃႇၼေႃႈ ႁဝ်းတႄႉဢမ်ႇထွမ်ႇၵႂၢမ်းၽႂ်ၼေႃႈၼႆ ဢဝ်ၵၢင်ၸႂ်တေဝႃႈၵေႃႈယဝ်ႉၼႆ ဢၼ်ပီႈၼွင်ႉသထေးၶဝ်လၢတ်ႈၼႆႉတႄႉ ထွမ်ႇၵႂၢမ်းပိူၼ်ႈၼႆၼေႃႈ ပိူၼ်ႈဝႃႈတႄႉၼႆ ဢလူဝ်းၼႆ လွင်ႈတၢင်းပႅတ်ႉတၢင်းလႅၼ်တႄႉၼႆ ႁဝ်းတႄႉဢမ်ႇတွၼ်ႈမီးၼႆ ပီႈၼွင်ႉသထေးၶဝ်ၼႆႉ မေႃၵိူမ်းမေႃလိူမ်ႈ မေႃယွမ်ႉၸႂ်ပိူၼ်ႈၼႃႇၼႆ မေႃယွမ်ႉၸေႇတၼႃႇၼႃႇၼႆ ၵေႃႈဢမ်ႇပေႃးလႆႈၸႂ်လီ ဝၼ်းၸူဝ်ႈၵႅပ်ႉၸူဝ်ႈၵမ်းၸူဝ်ႈယၢမ်း မိူဝ်ႈလႆႈလၢတ်ႈတွၼ်ႈၵူၺ်းၼႆ ပေႃးပူၼ်ႉသေဢဝ်ၵႂႃႇ ၶႂႃႇသေဢဝ်မိူဝ်းတႄႉၼႆ ၵေႃႈဢမ်ႇပေႃးလႆႈတၢင်း ၸွၼ်ႁၼ်ဢဝ်ႁွႆးလင်မၼ်းၵူၺ်းၼႆ ၸဝ်ႈၵေႃႈဢမ်ႇပေႃးလႆႈတၢင်းႁၼ်ဢဝ်ၵွင်ႈငဝ်းၼင်ႇၼႆၼမ်ၵူၺ်းၼေႃႈ။ ဢေႃႈ ပေႃးၼၼ် ၼွင်ႉၶဝ်လႆႈဢၢၼ်းႁႂ်ႈပဵၼ်တီႈလၢတ်ႈတီႈၸႃတီႈမူၼ်ႈတီႈၶူဝ် ဢၢၼ်းႁႂ်ႈပဵၼ်ပေႃႈသၢင်ႇမႄႈသၢင်ႇၼႃႇ ပၼ်ၼၼ်။ တွၼ်ႈတႃႇဝႃႈ ၽၢႆႇတၢင်းႁဝ်းတႄႉ ဢမ်ႇဝႃႈၶႃႈၼႃႇၼေႃႈ ပီႈသၢဝ်ၶဝ်ၶႃႈၼႆ ၸိူင်ႉၼၼ်တႄႉၼေႃႈ ၼမ်ႉၵတ်းလႄႈၸွင်ႇ ၼမ်ႉၶုၼ်လႄႈၸွင်ႇ ၽႂ်ႁူႉၸႂ်ၸွင်ႇလၢတ်ႈၶႃႈၼႃႇၼေႃႈ ၸိူင်ႉၼၼ်တႄႉ။ ဢၼ်ၼၼ်ႉ တႃႇႁဝ်းတႄႉ သူးတွင်းလွင်ႈ မွၵ်ႇၶႆႈပေႃးၺႃးၼွင်ႉၶဝ် ၼႆႉ တေဢွၵ်ႇဝႃႈၼႆ ၸဵၼ်းၸႃးႁဝ်းတႄႉၼႃႇ။ ဝႃႈၶႃႈယဝ်ႉ ပီႈသၢဝ်ၶဝ်တႄႉ သူးတွင်းလွင်ႈမွၵ်ႇၵၼ်ၼႆ ထွၵ်ႇပႅတ်ႈၸွမ်းၽူႈလႅၼ်ၵျွင်းလႄႈ တွၼ်ႈတႃႇဝႃႈ ၽၢႆႇတၢင်းႁဝ်းၼႆႉၼႆ ဢလူဝ်းၼႆ သူးတွင်းလွင်ႈမွၵ်ႇဢၼ်မၢင် ဢလူဝ်းၼႆ သူးတွင်းလွင်ႈမွၵ်ႇၶဝ်တႅၵ်ႇ ပေႃးသဵင်ႈသၢမ်ၶၢႆး ၸပ်းၸႃႇတွင်ႉတူဝ်လႆႈ ပေႃးသဵင်ႈ 10 သႅၼ် မွၵ်ႇၽူႈဝၢင်းလႅၼ် ပေႃးသဵင်ႈသၢမ်ယုမ်ႇ ဢိူဝ်ႈ ၵႅမ်ႉၵုမ်းလႆႈတင်းၵၼ်ယူႇၼေႃႈ။ လႆႈ ဢိူဝ်ႈ ပေႃးမိူၼ်ၼင်ႇတၢင်းလၢတ်ႈ ပေႃးမႃးမိူၼ်ၼင်ႇတၢင်းဝႃႈ ၽီဝူင်ႈၵူၼ်းၸူးမႃး ၶႃႈမၵ်ႉပိူၼ်ႈ ဢိူဝ်ႈ ႁႄႉလႄႈ ဢၼ်ၼႆႉ ဢၼ်မိူၼ်ၶႃႈၼႆ မိူဝ်ႈလဵဝ်တႄႉဝႃႈ ဢၼ်မိူၼ်ၼႆ ပေႃးမိူဝ်းၵႂႃႇသေ တၢင်းႁိူၼ်းတၢင်းယေးၼႆႉတႄႉၼႆ ႁဵတ်းသင်ႁၼ်သဵၼ်ႈတၢင်းမႃးထႅင်ႈယူႇၼေႃႈၼႆ ယူႇၶႃႈမႃး ၵူဝ်လႆႈၺႃးယဵပ်ႇၼမ်ယဵပ်ႇ တၢင်းႁူၵ်းတၢင်းႁၢမ်းၼႆၶႃႈၼႆ။ တွၼ်ႈတႃႇႁဝ်းတႄႉၼႃႇ သမ်ႉမႃးၽၢတ်ႇၵႂႃႇယၢၼ်ၵႂႃႇၼႆၵေႃႈ မူႇၶူႈၵေႃႈ တေပဵၼ်ၼႆ မိူဝ်ႈႁိုဝ်းၼႆၵေႃႈ ပီႈတေလႆႈၼွၼ်းၽၼ်ၵူမ်ႈတၼ်းသဵင်ႈ ဢပျၢင်ႇလွင်ႈတၢင်းႁႃႉ ႁဝ်းပီႈၼွင်ႉ ႁိုဝ်ႁိုဝ်ၼႆၵေႃႈ ၼမ်ႉပတ်ႉၵေႃႈ ဢမ်ႇပၼ်ႁႂ်ႈလႆ ၾႆးမႆႈၵေႃႈ ဢမ်ႇပၼ်ႁႂ်ႈမၼ်းလုၵ်ႉမၼ်းသုမ်း ဢၼ်တၢင်းပဵင်းႁဝ်းၼႆႉၼႃႇ။ ဝႃႈၶႃႈယူဝ်ႉ မီးၸူမ်းမီးၵၢၼ်ဝႆႉၶႃႈယူဝ်ႉၼေႃႈ။ တႄႉၶႃႈ ၼၼ်ႉ ပိူၼ်ႈၼၼ်ႉ မႃးလမ်းမူတ်းသႂ်ႇတႄႉၶႃႈၼႆႉၼႆႉၼႃႇ။ ၵႂၢႆးထဝ်ႈၼႆႉ ဢိုပ်းၵဵင်ယူႇ မႃးယူႇဝႃႈ။ ၵေႃႉၼၼ်ႉ ၶမ်းၵူၼ်းၼၢင်းၼႆႉ ပေႃးဝႃႈၼွင်ႉၶဝ်ၵေႃႈ လွတ်ႈတႄႉမႃးမႃးၼၼ်ႉတႄႉ ၸွမ်းၼင်ႇဢၼ်ႁဝ်းပီႈလႄႈၼွင်ႉ လၢတ်ႈတေႃႇၽူဝ်ၸိူဝ်းၼၼ်ႉ မိူဝ်ႈလႂ်ဝၼ်းၼႆႉၼႆႉ ႁဝ်းၵေႃႈမၢတ်ႈမၼ်းဝႆႉပဵၼ်တီႈ မိူၼ်ၼင်ႇၵွင်းမူးသူၵွင်းမူးႁဝ်းလႄႈ ႁဝ်းလႆႈတေႃႉဝႆႉ တေဝႆႉတင်ႈဝႆႉဢၼ်မႂ်ႇမႂ်ႇၼႆႉ ဝႃႈပေႃးငၢႆႈၶၢၼ်းၼႆၼႆႉ ႁဝ်းလႆႈၶိုၼ်းၶဝ်ႈလၢမ်းပဵၼ်မိူဝ်းတၢင်းႁိူၼ်းတၢင်းယေးပၼ်ၼႃႇ။ လွတ်ႈတႄႉ ပီႈသင်ၼႆႉ တွၼ်ႈတႃႇဝႃႈၽႂ်ၼွင်ႉတႄႉ လွတ်ႈဝၢၼ်ႈလွတ်ႈ လွတ်ႈၶွႆႈသမ်ႉဝၼ်း ပွတ်းမႆႉလႆႈၼမ်ႉတိင်းၼွင်ႉ ဢဝ်လႆႈၵႂႃႇတူၵ်းတီႈၵၢင်ၶွင်ႇ မီးၵေႃႉၵဵပ်းဢဝ်ၶႃႈၼႃႇ။ တီႈလႆႈၶၢမ်ႇဢဝ်ၵႂႃႇၼွင်ႉ လႄႈပဵၼ်သင်တႄႉ။ ၶိင်းလႆႈမႃး ၶႂ်ႈလၢတ်ႈၶႅၼ်ႇဝႆႉမႃး။ လၢတ်ႈၶႅၼ်ႇၵႃႈ ၶိင်းလႆႈမႃး ၶႂ်ႈဢဝ်ယူႇပႅတ်ႈလႆႈဢဝ်။ ပီႈၼွင်ႉမိူင်းၵႆဢိူၺ်း ပိူၼ်ႈဝႃႈ ထွမ်ႇၵႂၢမ်းၵၢင်လႂ်ၸၢင်ႈၶႄႉမဝ်း ထွမ်ႇၵႂၢမ်းႁဝ်းၸၢင်ႈၶႄႉပဵၼ်ဝႃႈၼေႃႈ။ ၸိူင်ႉၼၼ်တႄႉၼႆ ၵၢင်ၸႂ်ပီႈၼွင်ႉမိူင်းၵႆၶဝ်တႄႉ တေႃႈလဵဝ်တႄႉ သူပ်းဝႃႈၸႂ်တႄႉ ဢမ်ႇပႆႇႁူႉႁၼ်ၼႆၼေႃႈ။ တွၼ်ႈတႃႇပႃႈၽႂ်တၢင်းႁဝ်းတႄႉၼႆ ႁဝ်းတႄႉၼႆ ဢၼ်လၢတ်ႈဢဝ်တိင်းမၢၼ်ႇ ၵၢၼ်ဢဝ်တိင်း တိုင်ၸႂ်ႁႂ်ႈပဵၼ် ၸွင်ႇလၢတ်ႈလႆႈၼေႃႈ ႁဝ်းတႄႉ။ ၸူမ်းယဝ်ႉ ၸူမ်းဢႃႈ ၶမ်းၵူၼ်းႁၢင်ႈယူႇၼၼ်ႉတႄႉ ပေႃးဝႃႈၼွင်ႉၶဝ်ဢဝ်မိူၼ်ၼင်ႇတၢင်းလၢတ်ႈမၢၼ်ႈ မိူၼ်ၼင်ႇတၢင်းဝႃႈမၼ်းတႄႉ တွၼ်ႈတႃႇႁဝ်းၵေႃႉပီႈတႄႉ ပဵၼ်ၸိူင်ႉႁိုဝ်ၼႆၵေႃႈ ဢမ်ႇသုတ်းပဵၼ်တိုၵ်းၵေႃႈ ဢဝ်လင်ၵမ်ႉမၼ်း ၽၢၼ်ႇပဵၼ်ၵၢမ်ႇၸိူင်ႉႁိုဝ်ၼႆၵေႃႈ ဢဝ်လင်ၵမ်ႉမၼ်းၶိုၼ်း သမ်ႉဝႃႈ ၽႃႉၽၢပ်ႇယွၼ်း လုမ်းသုမ်းၵၼ်လိူဝ်မိူင်း တၢႆၵေႃႈ တၢင်းႁၵ်ႉသူၵေႃႈ လိုမ်းၸႂ်ၵႂႃႇၶွင်ၼႃႇၸဝ်ႈ။ ဢၼ်ၼႆႉၵေႃႈ ပီႈၼွင်ႉမိူင်းၵႆဢေႃႈၼေႃႈ ပေႃးဢၼ်ၼႆႉ တွၼ်ႈၶဝ်ၼႆႉတႄႉၼႆ ပေႃးလႆႈၽႂ်ႁဝ်းတႄႉၼႆ လၢတ်ႈတႄႉၼႆ လၢတ်ႈၼႆၵေႃႈ ၵေႃႈဢမ်ႇဝႃႈလႆႈဢဝ်တၢင်းမဝ်းၵဝ်ႇၼႆၵေႃႈ ၵေႃႈဢမ်ႇဝႃႈလႆႈဢဝ်တၢင်းဢူၼ်ဢဝ်ၼႆ ၵွပ်ႈပိူဝ်ႈဢၼ်ႁဝ်းတႄႉၼႆ ၶမ်ႈဝၼ်းၼႆႉ ၶမ်ႈဝၼ်းၼႆႉ တွၼ်ႈၶိုၼ်းၼႆႉၼႆ ၵွပ်ႈပိူဝ်ႈလႆႈသၢင်ႈတၢင်းတေႃႇ လႆႈမႃးထူပ်းၺႃးႁၼ် ပီႈၼွင်ႉမိူင်းၵႆၶဝ်ၼႆၵေႃႈ ၸူမ်းတႄႉ ပဵၼ်ဢၼ်ၸူမ်းသိူဝ်းၼႆ လႆႈလၢတ်ႈတေႃႇၵၼ်ၵႂႃႇၼႆၵေႃႈ ၸွႆႈဢဝ်သူင်ႇ ၸွႆႈဢဝ်သိုၼ်းၼႃႇၼႆ ပေႃးမိူဝ်းတၢင်းႁိူၼ်းတၢင်းယေးၵၼ်ၼႆ ၼၼ်ႉၵေႃႈ မီးလုၵ်ႈမီးမေးၼႆၵေႃႈ ယႃႇမိူဝ်းတေႃႇတႆႇၶႆႈထိုင်ၼႃႇၼႆ ပိၵ်ႉသမ်ႉဝႃႈမိူဝ်းၼႆၵေႃႈ ပိၵ်ႉသမ်ႉဝႃႈမိူဝ်းၼႆၵေႃႈ ယႃႇမိူဝ်းၶွင်ႉတေႃႇၵုတ်ႇ ယႃႇမိူဝ်းသူႇတေႃႇၶမ်ၼႃႇ ပီႈလူဝ်ႇၵွတ်ႇၶေႃးထၢမ် ယႃႇလၢတ်ႈၼႃႇ။ လၢတ်ႈသေၶႃႈ မၼ်းမီးၽႂ်လႄႈၼေႃႈ မီးၽႂ်လႄႈၶႃႈ ၵူၼ်းၼၼ်ႉ မီးတႄႉၶႃႈ။ မီးတႄႉ။ ယႃႇလႅၼ်ၶႃႈၼႃႇ။ လႅၼ် ပေႃးၼၼ်ၼေႃႈ တေဢၼ်ၸိုဝ်ႈၸႂ်လႄႈ ပေႃးမႃးတွင်ႈမႃးထၢမ်။ ဢၼ်ၼၼ်ႉတႄႉၼႆ မဵဝ်းၼႆႉတႄႉၼႆ ၵိၼ်ၶဝ်ႈၵေႃႈ ၵိၼ်တႃႇလဵဝ် ၵိၼ်ၶဝ်ႈၵိၼ်ၵမ်းလဵဝ် တေဢိမ်ႇတႄႉၼွင်ႉတႄႉ ဢမ်ႇဝႆႉၸိူင်ႉၼၼ်ဝႃႈၶႃႈၼႃႇ။ ပွၵ်ႈၼႃႈၶႃႈ လိုၼ်းၸၢင်ႈမီးၶႃႈၼႆ ထုၵ်ႇလီပဵၼ်ၼႆၵေႃႈ မဵဝ်းၼႆႉတႄႉ ပိူၼ်ႈၼွၼ်းၼႄၸဵၼ်းၸႃး ပိူၼ်ႈၼင်ႈၼႄၸဵၼ်းၸႃးၶႃႈၼႆ ပိၵ်ႉသမ်ႉဝႃႈ ၵိၼ်ၶဝ်ႈၵမ်းလဵဝ် ၸွင်ႇဢိမ်ႇၶႃႈ ပီႈၼွင်ႉမိူင်းၵႆဢိူၺ်း။ လွၵ်းလႅၵ်ႈဢၼ်ၼႆႉၼႃႇ လွၵ်းလႅၵ်ႈ။ ပႆႇလႆႈၸဵၼ်းၸႃး ၵူဝ်မီးမေးၵမ်ႇၶဵၼ်ၼွႆႉမၼ်းၵေႃႈ ၵေႃႈတေဢဝ်ၵမ်းလဵဝ်ၵေႃႈလႆႈ ၶိင်းၼႆႉလႄႈ ဢဝ်ၵမ်းလဵဝ်ၵေႃႈလႆႈ ဢဝ်ၶိင်းၼႆႉတႄႉ ၵမ်ႇပႆႇဢဝ်ဢိတ်းမၼ်းၼႆႉ လႆႈၵေႃႈလႆႈ ၵႂႃႇၼႂ်းႁဝ်းပဵၼ်ၼၼ်ႉလႄႈ ထဝ်ႈၵႄႇၼၢင်းမေႃႈ ထဝ်ႈၵႄႇဢဝ်ၺႃးမဝ်ၵႄႇ ၼၢင်းမေႃႈၵေႃႈ သီႇလဵမ်ႇၶျွမ်ႉလႄႈ ၶီႇလေႃႉပႆလိၼ်ၵႃႈၵူၼ်းယိင်း။ ၶမ်းၵူၼ်းၼၢင်းလီ ၶမ်းၵူၼ်းၼၢင်းလီဢႃႈ။ ဢေႃႈၶႃႈ။ ၼႆႉတႄႉၼႃႇ ၼွင်ႉၵေႃႈထွမ်ႇၼႃႇ ပီႈလၢတ်ႈၵၼ်ၼွင်ႉၼႃႇ။ ထွမ်ႇၶႃႈ ထွမ်ႇတဵမ်ၵႆႈၶႃႈ တဵမ်မိူဝ်ႈပႆႇလၢတ်ႈၼႆႉၶႃႈ။ ႁဝ်းတႄႉ ၵူပ်းၵိၼ်လိူၼ် ႁဝ်းၵေႃႈတူၺ်းမိူၼ်မိူၼ်ၶၢႆးၼႃႇ၊ ၽႃၵိၼ်ၵူၼ်း ႁဝ်းၵေႃႈတူၺ်းမိူၼ်မိူၼ်ဢိၼ်၊ ၵူၼ်းလူင်လၢတ်ႈၵႂၢမ်း ၼင်ႇၵၼ်ၶႅင်ႈ ႁဝ်းၵေႃႈတူၺ်းမိူၼ်ၶဝ်သမ်ႉၶိုၼ်းၶိုၼ်းယဝ်ႉတႄႉၼႃႇ။ ႁဝ်းတေလႅၼ်ၼွင်ႉ ၼွင်ႉတေလႅၼ်ႁဝ်းၼႆ ယၢမ်းၼၼ်ႉပႆႇတူၺ်းၵႃႈ ႁဝ်းတေပဵၼ်ၼႆၵေႃႈ ပေႉၸႂ်ၼႆဢဝ်လႄႈ။ ႁဝ်းတေပေႉၸႂ်ၵႃႈ ပေႉပႃးတူဝ်ၵၼ်ၼႆၼႆ ဢမ်ႇႁူႉလႄႈၼႆ တေႃႈလဵဝ်တႄႉဝႃႈၼၼ် ဝႃႈတႄႉၵေႃႈလႄႈ ဢမ်ႇၸႂ်ႈပွၵ်ႈၵၼ်လႄႈ တွၼ်ႈၶဝ်ႈၼႆႉၵေႃႈၼႆ ပွၵ်ႈၼႃႈၶႃႈ လိုၼ်းယင်း ပွၵ်ႈၼႃႈၼမ် ဢေႇပႃႈလင်ၼႆ ပီႈသင်ၼႆ မိူဝ်းၵေႃႈမိူဝ်းလွႆးလွႆးၶႃႈၼႃႈၼႆ ဢၼ်ၶႃႈသင်ၼၼ်ႉ ယႃႇလိုမ်းၶႃႈၼႃႈၼႆ။ ပေႃးပီႈလူဝ်ႇၶဝ်ထၢမ်တၢင်းႁိူၼ်းတၢင်းယေးၼႆ ယႃႇပေလၢတ်ႈဢဝ်ၶႃႈၵႃႈၼႆ ၸွႆႈသူင်ႇၸွႆႈသိမ်း ပေႃးၵႂႃႇလႄႇၼႆ ႁဝ်းၵႂႃႇလႄႇႁႆႈၵႂႃႇလႄႇသူၼ်ၼေႃႈၼႆ ယႃႇပေဝႃႈမႃးလႄႇႁိူၼ်းႁဝ်းၶႃႈၼႃႈၼႆ။ မဵဝ်းၼၢင်းယိင်းမီးၽူဝ်ပဵၼ်တီႈၵူၼ်းၶူဝ်ယွၵ်ႇလဵၼ်ႈၼေႃႈ ပီႈၼွင်ႉမိူင်းၵႆၼႃႈၼႆ ၸိူင်ႉၼၼ်တႄႉ တၢင်းလၢတ်ႈတၢင်းဢၼ်ၼႃႇ ဢၼ်ၼမ်ၶႅမ်ႉၶႃႈၼႃႈၼႆ ပေႃးလၢတ်ႈၸိူင်ႉၼႆၵေႃႈ လီတွင်းၶႃႈၵႃႈ ယႃႇလိုမ်းၶႃႈၼႃႈ။ လိုမ်းၸႂ်ပၢင်ႇ လိုမ်းႁဵင် လိုမ်းသႅၼ်ၼႆႉ ၼေႃႈ ၶႃႈႁဝ်းမိူဝ်းၸွမ်းတၢဝ်ႉၸွမ်းတၢင်းၼႆၵေႃႈ မိူဝ်းၶီႈလူးတေႃႇၵုတ်ႇ မိူဝ်းသူႇတေႃႇၶၢမ်ႈ ထၢင်ႇဝႃႈ မိုၼ်ႇၵူၼ်းသႅၼ်ၵူၼ်း သိုဝ်ႉမႃးထၢမ်ဝႃႈ ပီႈတိုၼ်းလၢတ်ႈယဝ်ႉၼွင်ႉ။ ၸွမ်းမႃး ဝၼ်းၼႆႉ မိူဝ်းလူၺ်ႈလူၺ်ႈၶႃႈၼႃႈ ပီႈဢိူၺ်းၼႃႈ။ မိူဝ်းၼႃႈ ၶႂၢမ်းမိူဝ်းၼႃႈ။ လုလၢင်ႉ လဵင်ႉလူ ဢမ်ႇပၼ်ထၢတ်ႈ ယႃႇၽၢတ်ႇလွင်ႈၸွႆႈထႅမ် လၵ်းလႅမ်ပုတ်ႈၶူဝ်မွၼ် သူင်ႇၶႂၼ်ယိုၼ်ႈၵုသူဝ်ႇ လူဝ်ႇႁႄႉၵင်ႈၸိူဝ်ႉၶိူဝ်းၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီး တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.5 သုၼ် ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ ၸေးလေးပၢၼ်ၵဝ်ႇ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ၶႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်း ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်ပၢႆးႁူႉပၢႆးယူႇလီ တၢင်းမၢၵ်ႈမီး တၢင်းႁတ်းႁၢၼ် တႃႇတီႈတေလႆႈၸွႆႈၵၼ် သိုပ်ႇသၢၼ် ယုၵ်ႉယွင်ႈ ၽႃႇသႃႇ ၽိင်ႈထုင်း တၢင်းႁၢင်ႈလီ ၸိူဝ်ႉၶိူဝ်းတႆး ၸွမ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ သူင်ႇၵၢပ်ႈဢၢပ်ႈယိုၼ်ႈပၼ် ထိုင်ႁိူၼ်းထိုင်ယေး ထိုင်တီႈပီႈၼွင်ႉႁဝ်းၶႃႈ ယူႇၵိၼ်သဝ်းၵၼ် ၸဵမ်ဢၼ်ၼႂ်းလူတ်ႉလႃးၵႃးၶီႇ တီႈၽဵဝ်ႈသဵၼ်ႈတၢင်း ၼင်ႇႁိုဝ်ၶိူဝ်းတႆး တေၶိုၼ်ႈယႂ်ႇ မၢၵ်ႈမီး ၸွမ်းၵၼ်ၵႂႃႇၼႃႈ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ပဵၼ်ၵႂၢမ်းဢၼ်ၸိူဝ်းဢွၵ်ႇပဵၼ်မႃး ဢွၵ်ႇပဵၼ်မႃး ပဵၼ်ၵႂၢမ်းဢၼ်ဢၼ်မီးၼႂ်းၸႂ် မီးၼႂ်းၸႂ် ႁႂ်ႈပီႈၼွင်ႉလႆႈထွမ်ႇလႆႈသိူဝ်းမူၼ်ႈ ၵွပ်ႈၼႆၸင်ႇလႆႈၶတ်းၸႂ် ၵွပ်ႈၼႆၸင်ႇလႆႈၶတ်းၸႂ် ၵွပ်ႈၼႆၸင်ႇလႆႈၶတ်းၸႂ်။ ၶေႃႈၵႂၢမ်းဢၼ်ၸိူဝ်းဢမ်ႇတဵမ်ၸႂ် ဢမ်ႇတဵမ်ၸႂ် ၶႅၼ်းတေႃႈယိူၼ်ႉၸႂ် ဝၢင်းၶႂၢင်းပၼ် ဝၢင်းၶႂၢင်းပၼ် ၵွပ်ႈပိူဝ်ႈတၢင်းႁူႉဢမ်ႇႁၼ်ထိုင် ၸင်ႇလႆႈပဵၼ်မႃးၸိူင်ႉၼႆ ၸင်ႇလႆႈပဵၼ်မႃးၸိူင်ႉၼႆ ၸင်ႇလႆႈပဵၼ်မႃးၸိူင်ႉၼႆ။ မိူဝ်ႈလႂ်ၸိူဝ်းၶိူဝ်းႁဝ်းတေမိူၼ်ပိူၼ်ႈ မိူဝ်ႈလႂ်ၸိူဝ်းႁဝ်းႁႃးတေထိုင်ယႂ်ႇ ၸွင်ႇပီႈ ၼွင်ႉၶဝ် ဝူၼ်ႉတူၺ်း ၵွပ်ႈသင်လႄႈ ဢမ်ႇတၵ်ႉသဵင်ႈ ၵွပ်ႈသင်လႄႈ ဢမ်ႇတၵ်ႉသဵင်ႈ ၵွပ်ႈသင်လႄႈ ဢမ်ႇတၵ်ႉသဵင်ႈ။ သဵင်ၵႂၢမ်းဢၼ်ၸိုဝ်ႈဢွၵ်ႇပဵၼ်မႃး ဢွၵ်ႇပဵၼ်မႃး ပဵၼ်ၵႂၢမ်းဢၢင်ႈဢၢၼ်းႁဝ်းမူတ်းလႄႈ ႁဝ်းမူတ်းလႄႈ လႆႈၽီလႆႈပူၼ်ႉၵႂႃႇၼႆၵေႃႈ ၶႅၼ်းတေႃႈဝၢင်းၶႂၢင်းပၼ်လႃႈ ၶႅၼ်းတေႃႈဝၢင်းၶႂၢင်းပၼ်လႃႈ ၶႅၼ်းတေႃႈဝၢင်းၶႂၢင်းပၼ်လႃႈ။ မိူဝ်ႈလႂ်ၸိုင် ႁဝ်းတေမိူၼ်ပိူၼ်ႈ၊ မိူဝ်ႈလႂ်ၸိုင် ႁဝ်းႁႃးတေၶိုၼ်ႈယႂ်ႇ၊ ၸွင်ႇပီႈၼွင်ႉၶဝ် ဝူၼ်ႉတူၺ်း ၵွပ်ႈသင်လႄႈ ဢမ်ႇတၵ်ႉသဵင်ႈ၊ ၵွပ်ႈသင်လႄႈ ဢမ်ႇတူင်ႉသၢင်ႈ၊ ၵွပ်ႈသင်လႄႈ ဢမ်ႇတၵ်ႉသဵင်ႈ။ သဵင်ၵႂၢမ်းဢၼ်ၸိုဝ်ႈဢွၵ်ႇပဵၼ်မႃး ဢွၵ်ႇပဵၼ်မႃး ပဵၼ်ၵႂၢမ်းဢၢင်ႈဢၢၼ်းႁဝ်းမူတ်းလႄႈ ႁဝ်းမူတ်းလႄႈ လႆႈၽိတ်းလႆႈပူၼ်ႉၵႂႃႇၼႆၵေႃႈ ၶႅၼ်းတေႃႈဝၢင်းၶႂၢင်းပၼ်လႃႈ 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 ၶႅၼ်းတေႃႈဝၢင်းၶႂၢင်းပၼ်လႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇ ဢုပ်ႇဢူဝ်းတွင်ႈထၢမ် တိူင်းပၢင်ပိၼ်ႇလၢႆးလႅင်လၢႆး ပွင်ႇၸႅင်ႈလႅင်းပၼ်လႆႈ မိူဝ်ႈၶႃႈႁဝ်းၽုၺ်ႇၵႂၢမ်းၼႄ ဢမ်ႇၼၼ်ၵေႃႈ တေဢဝ် 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ 5 မိၼိတ်ႉ 10 မိၼိတ်ႉ ပိၼ်ႇလၢႆးလႅၵ်ႈလၢႆး ၶိင်ႇၼႃႇလီႇ ၶွင်မွင်းယၢမ်းသေလႄႈ တွႆႇသၢႆမၢႆၽူင်း ဢုပ်ႇဢူဝ်းတွင်ႈထၢမ် တိူင်းပၢင်လႅၵ်ႈလၢႆး ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ မိူဝ်ႈၼႆႉ တေငဝ်းၶိုၼ်ႈမႃးၵေႃႈ ပဵၼ်ၼမ်ႉၵႂၢမ်း ၸိုဝ်ႈၵႂၢမ်းဝႃႈ ၵၢင်ၸႂ်မူတ်းလႅင် ၼႂ်းၶႅပ်းၵႂၢမ်းပုၵ်ႈ ဢဵၼ်ႁႅင်းမူတ်းလႅင်ၶႃႈ။ ပီႈၼွင်ႉႁဝ်းၶႃႈ ၼင်ႇႁိုဝ် ၸိူဝ်ႉၶိူဝ်းတႆးႁဝ်း တေၶိုၼ်ႈယႂ်ႇ မီးၼႃႈမီးတႃ မီးၵႃႈမီးၶၼ် မိူၼ်ၼင်ႇပိူၼ်ႈ ၼႂ်းၵမ်ႇၽႃႇလေႃးၵ ဢမ်ႇလႆႈယူႇသိူင်ႇသိူင်ႇမႅပ်ႈမႅပ်ႈ ဢမ်ႇလႆႈၸွၼ်ၵိၼ်ၸွၼ်ယူႇ ၸႃႉၸိူဝ်းၼႆႉ မၼ်းၵေႃႈ ယူႇတီႈတူဝ်ၶိင်း တင်းယိင်းလႄႈၸၢႆး ၶွင်လုၵ်ႈလၢၼ်ပီႈၼွင်ႉတႆး မေႃၶုၵ်းၶူၼ်ႉ မေႃဝူၼ်ႉႁႃပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇလေႃးၵ မေႃယူႇမေႃၵိၼ် မေႃႁဵတ်းဢၢင်ႈသၢင်ႈပွင်သေလႄႈ ဢၼ်လႂ်တေပဵၼ်ပုၼ်ႈၽွၼ်းလီ တေႃႇတူဝ်ၸဝ်ႈၵဝ်ႇ တေႃႇၼႃႈႁိူၼ်း တေႃႇၼႃႈဝၢၼ်ႈ တေႃႇၼႃႈမိူင်း တေႃႇၸိူဝ်ႉတေႃႇၶိူဝ်း ၼၼ်ႉပိူၼ်ႈႁွင်ႉဝႃႈ ၸႂ်ႉပိင်ႇၺႃႇၺၢၼ်ႇ ဢမ်ႇၸႂ်ႈလႆႈၸႂ်ႉၵိလေႇသႃႇ ဢမ်ႇလႆႈၸႂ်ႉတၼ်ႇႁႃႇ လေႃးၽ တေႃးသ ပဵၼ်ယႂ်ႇသေလႄႈ တေႁႅမ်ပႅတ်ႈ ငႅၼ်းပႅတ်ႈ ၽႂ်လႂ်လီသေတူဝ်ၸဝ်ႈၵဝ်ႇ တၵ်းတေဢမ်ႇလႆႈ တေႁႅမ်ပႅတ်ႈ လိုမ်းပႅတ်ႈၵမ်းလဵဝ်။ ၸႃႉၸိူဝ်းၼႆႉ မိူဝ်ႈၵၢပ်ႈပၢၼ် လၢႆၸၢတ်ႈလၢႆပၢၼ် ၸိူဝ်းၸႃႉမွင်ၸိူဝ်းမွင်ၶိူဝ်း မၼ်းပဵၼ်ၼင်ႇၼၼ်ၼႆလႄႈ ပုတ်ႉထၵေႃးတမၽြႃး ထိုင်လႆႈဢွၵ်ႇၶုၵ်းၶူၼ်ႉဝူၼ်ႉ ၵေႃႇတင်ႈပူၵ်းတင်ႈပဵၼ်မႃး ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ႁႂ်ႈႁဝ်းၵူဝ်ယမ်ၼပ်ႉယမ်ၼႂ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ပဵၼ်တၢင်းယဵၼ်ငႄႈ ၼႂ်းပၢၼ်ၵူၼ်းၼႆလႄႈ ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် လႆႈလဵပ်ႈႁဵၼ်းႁဵၼ်းႁူႉ လႆႈယူႇၸမ်ယဝ်ႉ ၵုမ်ႇၵွမ်ႈၼွမ်းဝႆႈ ပၢၼ်ပဵၼ်ၵူၼ်းၵေႃႈ ဢမ်ႇလႆႈတုၵ်ႉၶယၢပ်ႇၵိၼ်း ယိင်းလႄႈၸၢႆး ၸၢႆးလႄႈယိင်း လႆႈသၢင်ႈပႃႇရမီႇဝႆႉ ထႅင်ႈၼႂ်းပၢၼ်ၵူၼ်း မိူဝ်ႈၼႆႉႁဵတ်းဝႆႉထႃႈ မိူဝ်းၼႃႈၵေႃႈ တၵ်းတေလႆႈၸၢမ်းၵုသူဝ်ႇၽွၼ်းလီ မိူဝ်ႈၼႆႉမိူၵ်ႈလိူင်ႇဝႆႉထႃႈ မိူဝ်းၼႃႈၵေႃႈ တၢင်းမိူၵ်ႈတၢင်းလိူင်ႇၼၼ်ႉၵေႃႈ တေၶိုၼ်းမႃးၸႂ်ႉၸၢႆႇပၼ်ယူႇၵမ်းလဵဝ်ဢႃႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵုသူဝ်ႇလႄႈဢၵုသူဝ်ႇ ပဵၼ်ပုၼ်ႈၽွၼ်းလီပၢၼ်ပဵၼ်ၵူၼ်း ႁဵတ်းလႆႈ ၵျၢမ်ႇလႆႈ ၵျၢင်ႉလႆႈ ၵမ်လႆႈ။ မိူဝ်ႈႁဝ်းတိုၵ်ႉၵႃႇယတူဝ်ၶိင်း တိုၵ်ႉတူင်ႉတိုၵ်ႉၼိုင်လႆႈ တိုၵ်ႉဝူၼ်ႉလႆႈ တိုၵ်ႉႁဵတ်းလႆႈ တိုၵ်ႉလၢတ်ႈလႆႈယူႇ။ ပေႃးၸိူင်ႉၼင်ႇၼၼ် လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ယွၼ်းဢဝ် ၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်းတၢင်းႁၢင်ႈလီ ပီႈၼွင်ႉတႆး ၼင်ႇႁိုဝ်မၼေႃးၵၢမ်ႇတၢင်းဝူၼ်ႉတေလီ တၢင်းႁဵတ်းၵေႃႈတေလီၸွမ်းမႃး တၢင်းလၢတ်ႈၵေႃႈတေလီၸွမ်းမႃးၼႆလႄႈ ၵဵဝ်ႇၸႃႇသေႃႉသူၼ်း ပိုၼ်ၽႄႈၽၢၵ်ႇတွၼ်ႈထိုင် ပီႈၼွင်ႉတႆးႁဝ်းၶႃႈ ၵူႈတီႈၵူႈတၢင်းၼေႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸမ်ႉပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ မိူၼ်ၼင်ႇၵႂၢမ်းပူႇဢွၼ်ပၢၼ်ၼၢႆးႁဝ်းၼေႃႈ တီႈၸဝ်ႈႁဝ်းၶႃႈ လႆႈၶုၵ်းၶူၼ်ႉဝူၼ်ႉဝႆႉ တႅမ်ႈဝႆႉပဵၼ်ၵႂၢမ်းပၢၼ်ၵဝ်ႇဝႃႈ ပုၼ်ႈပၢင်ၶွင်ပေႃႈမႄႈၶႃႈၼေႃႈ ႁၢမ်ႈဝႆႉလွင်ႈဢမ်ႇလီၶႃႈ။ ဢၼ်လီၼၼ်ႉ ႁႂ်ႈၸႂ်ႉႁဵတ်းၶႃႈ ႁႂ်ႈႁဵၼ်းမေႃထိုင်တီႈ ၸႅၵ်ႇၵီႈပုၼ်ႈတိုၼ်းလၢင် တမ်းဝၢင်းၼႃႈႁိူၼ်းပၼ်။ ပွင်ႇဝႃႈႁင်လႃႇ ပေႃႈၸေးလေး ၵေႃႈပွင်ႇဝႃႈ လုၵ်ႈလၢင်းႁဝ်း ပေႃႈႁဝ်းမေႃလဵင်ႉမေႃလူလွမ်လုမ်းလႃး ဢၼ်လႂ်လီ ႁႂ်ႈၶတ်းၸႂ်မီးတၢင်းၵျၢမ်ႇမႃႇ ၶတ်းၸႂ်ႁဵတ်းႁၢင်ႈသၢင်ႈပွင်သေလႄႈ ဢၼ်လႂ်တီႈမၼ်းလီ ႁႂ်ႈလုၵ်ႈလၢင်းႁဝ်းမေႃငိူင်ႉဝႄႈ။ ၼႆႉပဵၼ်ၼႃႈတီႈၶွင်ၽူႈတီႈပဵၼ်ပေႃႈပဵၼ်မႄႈၵူၼ်း။ တမ်းဝၢင်းၼႃႈႁိူၼ်းပၼ် ၵေႃႈပွင်ႇဝႃႈ လုၵ်ႈလၢင်းႁဝ်း တၢၼ်ႇလီလႆႈမီးလုၵ်ႈပႂ်ႉယဝ်ႉၼေႃႈ၊ တၢၼ်ႇမီးလုၵ်ႈၶူၺ်ယဝ်ႉၼေႃႈ၊ ၶဝ်တၢၼ်ႇလီတႄႇၼႃႈႁိူၼ်းတႃယေး သၢင်ႈၼႃႈႁိူၼ်းတႃယေး၊ ၶဝ်တၢၼ်ႇလီလူင်းႁိူၼ်း ယူႇႁိူၼ်းလင်လဵဝ်ၵေႃႉလဵဝ်ၶဝ်ယဝ်ႉ။ ပုၼ်ႈပၢင်ၶွင်ပေႃႈမႄႈ ပိူၼ်ႈလူဝ်ႇၸႅတ်ႈၸေးဝႃႈ လုၵ်ႈႁဝ်းၸွင်ႇတေၵွၼ်းၼႃႈႁိူၼ်းပေႉၼေႃႈ၊ လုၵ်ႈႁဝ်းၸွင်ႇပႃးမေႃႁုင်ၶဝ်ႈႁဵတ်းၽၵ်း ႁႃငိုၼ်းႁႃၶမ်းၼေႃႈ၊ တႃႇတီႈတေလဵင်ႉလုၵ်ႈလၢင်းလုၵ်ႈလၢၼ်ၵႂႃႇၼႃႈ။ တႄႇၼႃႈႁိူၼ်းမႃးလႆႈ 1 ပီ 2 ပီ မေႃၵွၼ်းၼႃႈႁိူၼ်း ဢမ်ႇမေႃးမေးၵၼ်ယဝ်ႉ ဢမ်ႇပေႉၵိၼ်ၵၼ် ၽူဝ်လႄႈမေး မေးလႄႈၽူဝ် ၽွမ်ႉၽဵင်ႇၽွမ်ႉႁူမ်ႈၵၼ်။ ၸႃႉၸိူဝ်းၼႆႉ ၽူႈပဵၼ်ပေႃႈပဵၼ်မႄႈၵေႃႈဝႃႈ တႄႇၼႃႈႁိူၼ်းမႂ်ႇၼႃႈလုၵ်ႈ ဢၼ်ၼႆႉပေႃႈလႄႈမႄႈ ပၼ်ၵႂႃႇ 200,000 ၼႃႈ ပၼ်ၵႂႃႇ 2 လၢၼ်ႉၼႃႈ တႃႇလုၵ်ႈတႄႇၼႃႈႁိူၼ်းတႃယေး။ ၼႆႉမၼ်းပဵၼ်ၼႃႈတီႈၶွင်ၽူႈပဵၼ်ပေႃႈပဵၼ်မႄႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵူၼ်းသိုပ်ႇၵူၼ်းပၢၼ် သိုပ်ႇပၢၼ်ႁႂ်ႈလုၵ်ႈလၢၼ်ပီႈၼွင်ႉတႆး မီးၸႂ်ႁၵ်ႉၶိူဝ်း ၽႃႇသႃႇၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆးႁဝ်း ၼင်ႇႁိုဝ်တေယူႇၼႂ်းၵမ်ႇၽႃႇလေႃးၵ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵႂႃႇဝၼ်းတႃႇမိူဝ်းၼႃႈ။ ၵူၺ်းၼႃႇဝႃႈ ၸိူဝ်ႉၸႃႉဢမ်ႇလႆႈႁဵၼ်းႁူႉပိင်ႇၺႃႇ ပၢႆးႁူႉပၢႆးမေႃ ဢဝ်ၵၢင်ၸႂ်တေႃးသ တၼ်ႇႁႃႇၵိလေႇသႃႇပဵၼ်ယႂ်ႇသေလႄႈ ၵုမ်ႇလူၺ်ႈလွင်ႈၶႅၼ်ႇလုၵ်ႈၶႅၼ်ႇလၢင်း လုၵ်ႈၵဝ်ဢမ်ႇႁႂ်ႈၽႂ်မႃးၸမ်လႆႈ လုၵ်ႈမၢဝ်ႇလုၵ်ႈသၢဝ်ၵဝ်ၵေႃႈ တေပွႆႇယူႇၼႂ်းႁိူၼ်းၼင်ႇၼႆဢႃႈ ၶႅၼ်ဝႆႉၼင်ႇၼႆဢႃႈ။ လုၵ်ႈဢွၼ်ႇမၼ်းဢမ်ႇၸႂ်ႈၵေႃႉလဵၵ်ႉမႃးၵူႈဝၼ်းလူး မၼ်းၵေႃႈယႂ်ႇၶိုၼ်ႈယႂ်ႇၶိုၼ်ႈၵႂႃႇ ႁဵတ်းၵႂႃႇႁဵတ်းမႃး ဢသၢၵ်ႈ 40 50 60 တႆးၵေႃႈတႆးသေ ၸုပ်ႈသႅၼ်းလဵဝ်ၵၼ် ပိူၼ်ႈပေႃးမီးလုၵ်ႈမီးလႅဝ်း မဝ်ႇၵႃး ပိူၼ်ႈပေႃးမီးလၢၼ်ထႅင်ႈယဝ်ႉ ပၢႆပေႃးပိူၼ်ႈပေႃးမီးႁိူၼ်း တဵမ်ဝၢၼ်ႈတဵမ်မိူင်းယဝ်ႉ ႁိူၼ်းဢုတ်ႇ ႁိူၼ်းတႅၵ်ႈ ႁိူၼ်းပႅၼ်ႈ ႁိူၼ်းၽၢၵ်ႇ ပိူၼ်ႈပေႃးလႆႈယူႇသဝ်းၵၼ်ယဝ်ႉ။ မႃးတူၺ်းလုၵ်ႈတူဝ်ၸဝ်ႈၵဝ်ႇ ပဵၼ်ဢၼ်ဝႃႈ ၵိုတ်းယူႇၼႂ်းႁိူၼ်း ၽူဝ်ၵေႃႈဢမ်ႇပႆႇလႆႈ မေးၵေႃႈဢမ်ႇပႆႇဢဝ် လၢၼ်ၼၼ်ႉလူဝ်ႇထၢမ်ႁႃ ၸႃႉၸိူဝ်းၼႆႉလူး မၼ်းတေႁဵတ်းႁႂ်ႈၶိူဝ်းပေႃႈၶိူဝ်းမႄႈႁဝ်း မၼ်းႁူင်မၼ်းႁၢႆသုတ်းမွတ်ႇၵႂႃႇၼႆလႄႈ ယွၼ်းၽၢၵ်ႇတွၼ်ႈထိုင်ပီႈၼွင်ႉတႆးႁဝ်း ဢမ်ႇလႆႈသေဢမ်ႇလႆႈၼႄၶႃႈ။ ၽႂ်တေယူႇၵေႃႉလဵဝ်ၵေႃႈဢမ်ႇလႆႈဝႃႈ ၼႂ်းၵမ်ႇၽႃႇလေႃးၵ ၵဝ်တေယူႇၵေႃႉလဵဝ် ၵဝ်တေယူႇၸွၵ်းလဵဝ်ၶဝ် ဢမ်ႇၵႂႃႇပဵၼ်ပီႈပဵၼ်ၼွင်ႉ ဢမ်ႇၵႂႃႇႁူမ်ႈႁွမ်းပွင်ၽႂ် ၵေႃႈဢမ်ႇလႆႈဝႃႈ။ ၵူၺ်းၼႃႇဝႃႈ ၵူၼ်းႁဝ်းဢၼ်ဝႃႈၼၼ်ႉ ဝၢၼ်ႈတႂ်ႈဝၢၼ်ႈၼိူဝ် ၶဝ်ဝၢၼ်ႈတႂ်ႈ ၽၵ်းဝၢၼ်ႈၼိူဝ် ၵိူဝ်ႁိူၼ်းတႂ်ႈ မၼ်းပဵၼ်ပုၼ်ႈၽွၼ်းလီၼႃႇၶႃႈ။ ယူႇႁိမ်းႁွမ်းၵၼ်ယဝ်ႉၵေႃႈ မီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ်လႄႈ ဢမ်ႇယႃႉတဝ်ႈၵဝ်း သီႇၵေႇသေႇၼေႇ သမ်ႇမုၵ်ႉတေႃႇၵၼ်ယဝ်ႉ လူဝ်ႇလူဝ်ႇလူဝ်ႇ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၸိူဝ်ႉၶိူဝ်းႁဝ်းၵေႃႈ တေႁိူဝ်ႈႁိူင်းပိူင်သႂ်ၵႂႃႇၼႃႈ။ ၵူၺ်းၼႃႇဝႃႈ မွင်တီႈမွင်တၢင်းၵေႃႈ ၵႂႃႇၺႃးသႂ်ႇ ၵေႃႉတီႈပိူၼ်ႈဢမ်ႇလႆႈလဵပ်ႈႁဵၼ်းႁူႉ လွင်ႈၽိင်ႈထုင်းတၢင်းႁၢင်ႈလီတၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈသေလႄႈ ဢမ်ႇမီးသဵတ်ႈၸႃႇတြႃးပေႃႇမႃးၼႂ်းၸႂ် လူဝ်ႇလူဝ်ႇ မွင်ၵေႃႉၵေႃႈ ႁဵၼ်းၸူပ်းသုင်ထူၼ်ႈၼေႃႈ။ ၵူၺ်းၼႃႇဝႃႈ လွင်ႈၽႃႇသႃႇၽိင်ႈထုင်းတၢင်းႁၢင်ႈလီ ၶိူဝ်းတႆး တၢင်းမၼ်ႈၵိုမ်းပၢၼ်ပဵၼ်ၵူၼ်းၼၼ်ႉဝႃႈၼၼ်ႉ ပိူၼ်ႈလႆႈလဵပ်ႈႁဵၼ်းႁူႉၶႃႈ။ ပိူၼ်ႈၵႂႃႇတွင်ႈထၢမ်ႁင် ဢၼ်ၼႆႉၼႄႇ တီႈလိၼ်လွမ်ႉဝႅင်းႁူဝ်ႉမႃးဢီးလဵဝ်ၼႆႉ မႂ်းတမ်းမၢပ်ႇ မႂ်းတမ်းမႂ်ပီႈၼၢင်းမႂ်းလႃႇ ပီႈဢၢႆႈမႂ်းလႃႇ မႂ်းတမ်းၵႂႃႇတၢင်ႇပူႇၵၢင်ႉလႃႇ ၼႆႉၼွင်ႉမႂ်းၼႆႉ ဢဝ်ၵႂႃႇတီႈၼၼ်ႈတီႈၼႆႈ။ ၼၼ်ႉ ပိူၼ်ႈတိုၵ်ႉသေႃႇသူၼ်းႁႂ်ႈပီႈလႄႈၼွင်ႉ ၼွင်ႉလႄႈပီႈ တႅၵ်ႈယၢႆႈယုင်ႈယၢႆႈတေႃႇၵၼ်။ ပေႃးၸိူင်ႉၼင်ႇၼၼ် ပေႃႈမႄႈၵူၼ်းဢၼ်ဝႃႈၼၼ်ႉ တေလႆႈမီးတၢင်းႁတ်းႁၢၼ် တႃႇတီႈတေၶိုင်ပွင်လုၵ်ႈလၢင်းလုၵ်ႈလၢၼ်ဝႃႈ ဢူဝ်ႈ သူသွင်ၶိူဝ်းပဵၼ်ပီႈၼွင်ႉၵၼ်ၼႃႇ ၵိူတ်ႇဢွၵ်ႇမႃးတွင်ႉမႄႈလဵဝ်ၵၼ် တူင်ႇသိၼ်ႈလဵဝ်ၵၼ် ယႃႇပေပၼ်ၵၼ်ပဵၼ်ပီႈပဵၼ်ၼွင်ႉၼင်ႇၼၼ်လႄႈ တေလႆႈမီးလွင်ႈၽိတ်းမေႃးၵၼ်ၼေႃႈ မိူၼ်ၼင်ႇၽႃႉၽၼ်းၼမ်ႉၼၼ်ႉလႄႈလုၵ်ႈ။ ၼႆႉပဵၼ်ၼႃႈတီႈၽူႈပဵၼ်ပေႃႈပဵၼ်မႄႈလူး။ ပီႈၼွင်ႉႁဝ်းၶႃႈ ႁၵ်ႉလုၵ်ႈႁၵ်ႉလၢၼ် ႁႂ်ႈမၼ်းၽဵင်ႇပဵင်းၵၼ်သေလႄႈ ယႃႇပေႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမၢပ်ႇလႆႈမႂ်း လႆႈငိတ်ႉဢဝ်ၵွင်ႈၵၼ် လႆႈႁႅမ်လႆႈငႅၼ်းတေႃႇၵၼ် ပဵၼ်ပုၼ်ႈၽွၼ်းလီၼႃႇၼေႃႈ။ ၸူမ်းၸွမ်းယႂ်ႇယႂ်ႇၼမ်ၼမ်ၶႃႈ သြႃႇသမႃး ၽူႈယႂ်ႇၵူၼ်းလူင် တီႈမဵတ်ႉတႃႇမင်ႇၵလႃႇ ဢေႃးဝႃႇတပၼ်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇသေလႄႈ ၶႃႈႁဝ်းၵေႃႈ ပဵၼ်ပုၼ်ႈၽွၼ်းလီ လႆႈဢဝ်မႃးၽၢၵ်ႇတွၼ်ႈထိုင်ပီႈၼွင်ႉတႆးႁဝ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၼေႃႈ။ ၼင်ႇႁိုဝ်ၸိူဝ်ႉၶိူဝ်းတႆးႁဝ်း ပေႃႈမႄႈမိူင်းတႆးၵေႃႈ တေဢမ်ႇလႆႈၽၢၼ်လုၵ်ႈလၢၼ်တႆး လုၵ်ႈလၢၼ်ပီႈၼွင်ႉတႆးၵေႃႈ တေဢမ်ႇလႆႈၽၢၼ်ပေႃႈမႄႈမိူင်းတႆး ၵွပ်ႈပိူဝ်ႈဝႃႈ ၵမ်ႇၽႃႇလေႃးၵ ႁဝ်းလႆႈသဵင်ႈၵၢမ်ႇသုတ်းမုၼ်ၵႂႃႇၵေႃႈ ယႃႇပေႁႂ်ႈၸိူဝ်ႉၶိူဝ်းၽႃႇသႃႇၽိင်ႈထုင်းတၢင်းႁၢင်ႈလီၶိူဝ်းတႆးႁဝ်း လႆႈယုပ်ႈယွမ်းလပ်းမွတ်ႇၵႂႃႇ ၸွမ်းဢႃႇယုဢသၢၵ်ႈၶွင်ႁဝ်းၼေႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ၵၼ်ႇတေႃးတေႃးတေႃႇ ပီႈၼွင်ႉႁဝ်းၶႃႈ မိူဝ်ႈဝႃးၼေႃႈ ပေႃႈၸေးလေး တီႈပေႃႈၸေးလေး လႆႈၽုၺ်ႇၸၢတ်ႈသႅင်းတႆးၵႂႃႇၼၼ်ႉ မူႇမုၵ်ႉၸုမ်းလႂ်ၶႃႈ တီႈပိူၼ်ႈလႆႈႁွင်ႉ ၵၼ်ႇတေႃးတေႃး မိူဝ်ႈဝႃးၼႆႉ လိုမ်းလၢတ်ႈထိုင်ၶႃႈ။ ၵၼ်ႇတေႃးတေႃး ယႂ်ႇယႂ်ႇၼမ်ၼမ် တီႈလႆႈၽုၺ်ႇပၼ်ဝႃႈ လိူင်ၶဵဝ်လႅင်လေႃးၼႃႇ မိူဝ်ႈဝႃးၼႆႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ဢၼ်ၼၼ်ႉၵေႃႈ ပဵၼ်မူႇမုၵ်ႉၸုမ်းႁူင်းႁဵၼ်း ႁူင်းလိၵ်ႈ တီႈပိူၼ်ႈသွၼ်ပၼ် သိုပ်ႇသၢၼ်တိုဝ်းၵမ် လွင်ႈၽိင်ႈထုင်းတၢင်းႁၢင်ႈလီၶိူဝ်းတႆးႁဝ်းၶႃႈၼေႃႈ တီႈတူၼ်ႈတုမ်တႆးၶႃႈၼေႃႈ။ မီးတင်းပေႃႈၶူးထဝီသၵ်း ၼေႃႇၶမ်း ၸႃႉၸိူဝ်းၼႆႉ ဢွၼ်ႁူဝ်ထူဝ်းတၢင်း ယဝ်ႉ ၽူႈၶႅၼ်ႇၽူႈလူင်ႉလႅၼ်ႇ ၽိင်ႈထုင်းတၢင်းႁၢင်ႈလီ လွင်ႈႁႆႈလွင်ႈတိုင်ႇ လွင်ႈၵျွၵ်ႉလွင်ႈၵႃႇ ၵႃႇၼူၵ်ႉၵႃႇတူဝ်ၼႆႉ ၸၢတ်ႈသႅင်းတႆးႁဝ်း ၸႃႉၸိူဝ်းၼႆႉ ႁႆႈၵွင်ႁႆႈမွင်း ႁႆႈၵွင်မွင်းဝႅင်း ႁႆႈၵွင်ၸၢတ်ႈသႅင်းတႆး လူဝ်ႇလူဝ်ႇ ၶႅၼ်ႇလူင်ႉလႅၼ်ႇ ၼုမ်ႇႁၢႆးၸၢႆးယိင်း ၵႃႈပၢၼ်မႂ်ႇၵေႃႈ ၸွႆႈၵၼ်ႁဵၼ်းႁူႉ သိုပ်ႇသၢၼ်တိုဝ်းၵမ် တင်းမၢဝ်ႇတင်းသၢဝ် ၸူမ်းသိူဝ်းၼႃႇၼေႃႈ။ ၵၼ်ႇတေႃးတေႃး မိူဝ်ႈဝႃး လိုမ်းလၢတ်ႈထိုင် ပီႈၼွင်ႉႁဝ်းၶႃႈၼေႃႈ။ ၽူႈဢွၼ်ႁူဝ်ထူဝ်းတၢင်းၵေႃႈ ပဵၼ်ပေႃႈၶူးထဝီသၵ်း ၼေႃႇၶမ်း ဢၼ်ၼႆႉၵေႃႈ ၶႅၼ်ႇလူင်ႉလႅၼ်ႇ တၢင်းၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်း ထႅင်ႈၸဝ်ႈၼိုင်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉၼၼ်ႉ ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပုၵ်ႈၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃး ၵူႈၵႆႇတႆႈ မိူဝ်ႈၼႆႉ ၽႂ်ၸပ်းတဵၼ်းတႆႈလႆႈ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၵေႃႈမႅတ်ႈ ၶိင်းၵေႃႈထုၼ်ႇ ထုၼ်ႇတၢင်းမိူင်းတႆးလႄႈ မိူင်းထႆး ၼႂ်းဝၼ်းမိူဝ်ႈၼႆႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ၼႂ်းဝၼ်းမိူဝ်ႈၼႆႉၼေႃႈ။ ပၢႆဢမ်ႇပေႃး ၸူမ်းသိူဝ်းၸွမ်း ၼုမ်ႇႁၢႆးၸၢႆးယိင်း တင်းထဝ်ႈလႄႈၼုမ်ႇ ၸဵမ်ဝၼ်းၵူၼ်းၽၢၼ် ၵူၼ်းမီးၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ၽွၼ်းလီၽွၼ်းၵျႃႉ သႅင်ၽႆးတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တေႇၸႃႇဢႃႇယုင်ႇ ၵုင်ႇမုၼ်ၵႃႇထႃႇပႃႇရမီႇ သြႃႇသမႃးၸဝ်ႈႁဝ်းၶႃႈ လႆႈမျႃႉထွၵ်ႈမျွၵ်ႈပၼ်ႇ ႁႂ်ႈပီႈၼွင်ႉႁဝ်းၶႃႈ လႆႈမီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈၵၼ် ဢၢပ်ႈပၼ်လႆႈပဵၼ်ၸဝ်ႈၶွင်ငိုၼ်းၶမ်းပိတ်ႉၸေး မွင်ၵေႃႉလႆႈႁူဝ်ႁဵင် မွင်ၵေႃႉလႆႈႁူဝ်သွင် မွင်ၵေႃႉပွင်လႆႈငိုၼ်းသႅၼ် မွင်ၵေႃႉ ပႅၼ်ႇၵႂႃႇပႅၼ်ႇမႃးၵေႃႈ လႆႈပဵၼ်ႁူဝ်လၢၼ်ႉ ပေႃးၸိူင်ႉၼင်ႇၼၼ် တႃႇဝုၼ်ႇပုၼ်ႈၽွၼ်း တေလဵင်ႉၸဝ်ႈတီႈၸဝ်ႈတၢင်း လဵင်ႉၵၼ်မိူဝ်ႈၽုၵ်ႈၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈၼႆႉ ပဵၼ်ဝၼ်းထုၼ်းပႃး ယဝ်ႉၵေႃႈ ပဵၼ်ဝၼ်းႁႅင်းထူၼ်ႈ ပီႈၼွင်ႉႁဝ်းၶႃႈ ပဵၼ်ဝၼ်းဢၢင်ႇၵႃး။ ပေႃးၸိူင်ႉၼင်ႇၼၼ် ထွမ်ႇတႄႇငဝ်ႈတေႃႇထိုင်ပၢႆ ၵမ်းတေသပ်းလႅင်းၼႄပၼ်ၶႃႈ။ တၢင်းၼၼ်ႉလႆႈၵၢၼ်ၼႆႉဢေႃႈ တၢင်းၼႆႉလႆႈၵၢၼ်ၼၼ်ႉဢေႃႈ ၸူမ်းသိူဝ်းၸွမ်းယႂ်ႇယႂ်ႇၼမ်ၼမ်ၶႃႈ။ လႆႈၼမ်လႆႈဢေႇတၢၼ်ႇလႂ်ၵေႃႈယဝ်ႉ ယႃႇပေလိုမ်းၶႃႈ ႁူႉၸၵ်းၽေမႅင်ႇပဵၼ်သၢမ်ပုၼ်ႈ ပုၼ်ႈၼိုင်ႈၵေႃႈ ႁႂ်ႈႁူႉၸၵ်းသိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ တူဝ်ၸဝ်ႈၵဝ်ႇလႄႈ ၼႃႈႁိူၼ်းၼႃႈၵၢၼ် ၼႃႈႁိူၼ်းတႃယေးႁဝ်း ၼင်ႇႁိုဝ်တေယူႇလီမၢၵ်ႈမီးၵႂႃႇၼႃႈ ၼင်ႇႁိုဝ်တေလႆႈၸၢမ်းၸေးၸိမ်ႇပိၸေးငိုၼ်းၶမ်း တၢင်းယူႇလီမၢၵ်ႈမီး ၼၢမ်ႇၵၢမ်ႇၵျူဝ်းၸတႃႇ ႁိူဝ်ႈႁိူင်းပိူင်းသႂ်ၼၼ်ႉ ႁႂ်ႈယူႇၸွမ်းႁဝ်း ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၵႂႃႇၼႃႈ။ ဢမ်ႇယၢမ်ႈလႆႈလူႇၵမ်ႇဢၢပ်ႈပၼ် ပူႇပၼ်ၼၢႆး ပေႃႈမႄႈၸဝ်ႈၵျေးၸူး ယႃႇတိၵႃႇ လူႉႁၢႆတၢႆပႅတ်ႈႁဝ်း တၢႆလီတၢႆႁၢႆႉၵေႃႈယဝ်ႉ ၺႃးပိူၼ်ႈတိုၵ်းပိူၼ်ႈယိုဝ်း ၺႃးပိူၼ်ႈႁၢပ်ႇၶျေႃးငႅၼ်းပႅတ်ႈၵေႃႈယဝ်ႉ ၸႃႉၸိူဝ်းၼႆႉ ယႃႇပေလိုမ်းၶႃႈ လူႇၵမ်ႇဢၢပ်ႈ ၵၢပ်ႈသွမ်းဝၼ်းပၼ် ၵၢပ်ႈသွမ်းဝၼ်းမွင်ၵေႃႉၵေႃႈ ဢမ်ႇပွင်ႇၸႂ်ထႅင်ႈဢေႃႈ ပီႈၼွင်ႉႁဝ်းၶႃႈ။ ၵၢပ်ႈသွမ်းဝၼ်းၵေႃႈ ပွင်ႇဝႃႈ ႁဝ်းၶႃႈႁႅၼ်းဢဝ် ၶဝ်ႈသွမ်းၽၵ်းသွမ်း ၶဝ်ႈမေႃႈၽၵ်းမေႃႈ ၶဝ်ႈၵႅင်ႉသွႆးၽၵ်းၵႅင်ႉသွႆး ၶဝ်ႈမေႃႈၽၵ်းဝၢၼ်ႈ ႁဝ်းၵႂႃႇလူႇၵႂႃႇၵၢပ်ႈၵႂႃႇဢၢပ်ႈ မွၵ်ႈ 9 မူင်း 10 မူင်းၼႆႉ ၸႃႉၸိူဝ်းၼႆႉ ပေႃးထိုင် 11 မူင်းၵၢင်ဝၼ်း ၸမ်တေတဵင်ႈမႃး ၸဝ်ႈသင်ႇၶႃႇရႁၢၼ်းၵေႃႈ တေလႆႈသုင်းသွမ်းဝၼ်း ၼၼ်ႉပိူၼ်ႈႁွင်ႉဝႃႈ ၵၢပ်ႈသွမ်းဝၼ်း ပီႈၼွင်ႉႁဝ်းၶႃႈၼေႃႈ။ ၶိူဝ်းတႆးႁဝ်း မၢင်ၵေႃႉၵႂႃႇလွင်းသွမ်းၵၢင်ၼႂ်ၵေႃႈ ယဝ်ႉဝႃႈ ၵၢပ်ႈသွမ်းဝၼ်းပဵၼ်ၸိူင်ႉၼင်ႇႁိုဝ်ၵေႃႈ ဢမ်ႇပွင်ႇၸႂ် ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈသင်လႃႇ ႁႂ်ႈၵၢပ်ႈသွမ်းဝၼ်း ၵွပ်ႈပိူဝ်ႈဝႃႈ မၢင်ၵေႃႉၼႆႉ တီႈပဵၼ်ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈႁဝ်း ဝူတ်ႈၵၢမ်ႇပိူၼ်ႈၼႃႇၼႃႇ ၽိူဝ်ႇၽိူဝ်ႇပိူၼ်ႈတေပွႆႇမႃး လႆႈမႃးႁပ်ႉၵွင်ႈၶိၼ်ၶွင်တၢၼ်း မၼ်းတေလႆႈမႃးထိုင်လႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ပဵၼ်သွမ်းဝၼ်း တီႈပဵၼ်ပုၼ်ႈၽွၼ်းလီၶႃႈ။ ဢၼ်ၼႆႉ သိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ။ ပုၼ်ႈတီႈသွင်ၵေႃႈ ႁူႉၸၵ်းၸႂ်ႉၸၢႆႇ ၼႂ်းႁိူၼ်းၼႂ်းယေး ဢမ်ႇၸႂ်ႈလႆႈဝႃႈ လႆႈမႃးတၢၼ်ႇလႂ်ၵေႃႈ တေႃႉလူႇ တေႃႉလူႇပႅတ်ႈတင်းသဵင်ႈ လႆႈမႃးတၢၼ်ႇလႂ်ၵေႃႈ ၵိၼ်ဝူၺ်ႇၸၢႆႇဝူၺ်ႇပႅတ်ႈတင်းသဵင်ႈ ဢမ်ႇၸႂ်ႈၶႃႈ။ ၸႂ်ႉၼႂ်းႁိူၼ်းၵေႃႈ ပွင်ႇဝႃႈ ဢူဝ်း ပေႃႈထဝ်ႈမႄႈထဝ်ႈၼေႃႈ ပိူၼ်ႈလဵင်ႉၵဝ် ၸဵမ်မိူဝ်ႈၵေႃႉလဵၵ်ႉ ပိူၼ်ႈၵဵပ်းလဵင်ႉၵဝ် ပေႃႈၵဵပ်းမႄႈၵဵပ်းၼႆႉ ပေႃႈၵဵပ်းမႄႈၵဵပ်းဝႃႈ ပေႃႈသိုပ်ႇမႄႈသိုပ်ႇဝႃႈ ဢူဝ်း ပိူၼ်ႈႁၵ်ႉၼႃႇၼေႃႈ ႁဵတ်းႁႂ်ႈႁဝ်းလႆႈမီးဝၼ်းမိူဝ်ႈၼႆႉ။ ပေႃႈႁဝ်းမႄႈႁဝ်းဝႃႈ ပီႈပႃႈၼႃႉဢႃ မႄႈပႃႈပေႃႈလုင်းဝႃႈ ပီႈဢၢႆႈပီႈၼၢင်းႁဝ်းဝႃႈ မိူဝ်ႈႁဝ်းတူၵ်းယၢပ်ႇတူၵ်းၵိၼ်း ဢမ်ႇမီးလွင်ႈၵိၼ်လွင်ႈၼုင်ႈလွင်ႈဝႆ တေၵႂႃႇတေပႆတၢင်းလႂ် လူတ်ႉလႃးၵႃးၶီႇၵေႃႈဢမ်ႇမီး။ ၽွင်းယၢမ်းၽူၼ်တူၵ်းၽႃႉႁူဝ်မႃး ႁဝ်းလႆႈမႃးၸွၼ်ႇၵိၼ်ၸွၼ်ႇယူႇၸွမ်းပိူၼ်ႈ။ ဢူဝ်း ၶႂ်ႈၽၢၵ်ႇၶႂ်ႈတွၼ်းပၼ်ဢိတ်းၼိုင်ႈၼေႃႈ တွၼ်ႈငိုၼ်းတွၼ်ႈၶမ်းပၼ်ဢိတ်းၼိုင်ႈၼေႃႈ။ ၸႃႉ ၸိူဝ်းၼႆႉ မၼ်းပဵၼ်ပုၼ်ႈၽွၼ်းလီ ၼႂ်းပၢၼ်ၵူၼ်း ႁဝ်းလႆႈတွပ်ႇတႅၼ်းၵုင်ႇၵုၼ်းမုၼ်ငဝ်းတေႃႇပိူၼ်ႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ မေႃၸႂ်ႉၸၢႆႇ ၼႂ်းႁိူၼ်းၼႂ်းယေး။ ဢူဝ်း လုၵ်ႈဢမ်ႇမီးၶူဝ်းၼုင်ႈၶူဝ်းဝႆ လုၵ်ႈဢမ်ႇလႆႈႁဵၼ်းလိၵ်ႈႁဵၼ်းလၢႆး လုၵ်ႈလၢင်းဢမ်ႇလႆႈၵိၼ်ၶဝ်ႈမုၼ်းၼမ်ႉၼူမ်း ဢူဝ်း မေးပေႃးဢမ်ႇလႆႈၼုင်ႈၶူဝ်းလဵင်းမႂ်ႇ ဢမ်ႇလႆႈႁဵတ်းႁၢင်ႈႁဵတ်းၽၢင်သေပွၵ်ႈ ဢလူဝ်း ၽူဝ်ပေႃးၶူၼ်ႁူဝ်ပေႃးဢမ်ႇလႆႈၵႅတ်းဢႃႉ ၼူတ်ႈပေႃးဢမ်ႇလႆႈထႃ ၶဵဝ်ႈပေႃးဢမ်ႇလႆႈသေႁေပွၵ်ႈဢႃႉ။ ၸႃႉ ၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ ႁဝ်းၵေႃႈလူမ်ႈမူႇလွမ်လုမ်းလႃး တင်းမူတ်းတင်းသႂ် တူဝ်ႁဝ်းလႄႈ ၼႃႈႁိူၼ်းႁဝ်း လုၵ်ႈလၢင်းႁဝ်း တေလႆႈလူတူၺ်း ဢၼ်လႂ်လီသိုဝ်ႉ ဢၼ်လႂ်လီၸၢႆႇၼႂ်းႁိူၼ်း။ ၼႆႉ တႃႇဝုၼ်ႇပုၼ်ႈၽွၼ်း ပုၼ်ႈတီႈသွင်ၶႃႈ။ ပုၼ်ႈတီႈသၢမ်ၵေႃႈ လူဝ်ႇမေႃၽႄမႅင်ႇၵဵပ်းဝႆႉ တေၵဵပ်းပဵၼ်ငိုၼ်းၼႄႇ တေၵဵပ်းပဵၼ်ၶမ်းၼႄႇ တေၵဵပ်းပဵၼ်တီႈလိၼ်တီႈယူႇတီႈၵိၼ်တီႈသဝ်းၼႄႇ ၸႃႉ ၸိူဝ်းၼႆႉ ပဵၼ်တၢင်းၶိုၼ်ႈယႂ်ႇ ပဵၼ်တၢင်းမၼ်ႈၵိုမ်းပၢၼ်ပဵၼ်ၵူၼ်းတင်းသဵင်ႈ။ ဢမ်ႇၸႂ်ႈလႆႈဝႃႈ လႆႈမႃးတၢၼ်ႇလႂ်ၵေႃႈ ႁွမ်သိမ်းပႅတ်ႈတင်းသဵင်ႈသေလႄႈ ဢမ်ႇၵိၼ်ဢမ်ႇၼုင်ႈ။ ငိုၼ်းၶမ်းမၼ်းၸႂ်ႉလႆႈၼႂ်းမိူင်းၵူၼ်းၵူၺ်း ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ တီႈႁဝ်းႁွမ်သိမ်းၽႄဝႆႉပုၼ်ႈၼိုင်ႈ တႃႇတီႈတေႁွမ်သိမ်းၵဵပ်းဝႆႉ ပုၼ်ႈၼိုင်ႈၵေႃႈ ဝႆႉတႃႇလုၵ်ႈလၢင်း ပေႃးမၼ်းယႂ်ႇမႃး ၶႂ်ႈလူင်းဢလၢင်းလွင်ႈလႂ် တေႁဵၼ်းလိၵ်ႈႁဵၼ်းလၢႆး ထိုင်ၸၼ်ႉလႂ်ၸွမ်လႂ် ႁဝ်းၵေႃႈတေမီးဢလၢင်းပၼ်လုၵ်ႈပၼ်လၢင်း။ ဢူဝ်း ထိုင်ၽွင်းယၢမ်းမိူဝ်းၼႃႈမႃး ႁဵတ်းဢမ်ႇလႆႈၵႂႃႇဢမ်ႇလႆႈ ဢႃႇယုဢသၢၵ်ႈႁဝ်းၼမ်ၶိုၼ်ႈ ႁဝ်းၵေႃႈဢဵၼ်းဢၢၼ်းတီႈတေလႆႈၸႂ်ႉလူး ငိုၼ်းၶမ်းတီႈႁွမ်သိမ်းဝႆႉၼႆႉ ဢမ်ႇၸႂ်ႈဝႃႈ ႁွမ်သိမ်းဝႆႉပၼ်ၶဝ် ပေႃးၸႂ်လီဢမ်ႇၸႂ်ႈလူး ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၶႂ်ႈလုၵ်ႈလၢၼ်ပီႈၼွင်ႉတႆး ယူႇလီမၢၵ်ႈမီးသေလႄႈ တၢင်းႁဵတ်းမႃးႁႃလႆႈ ဢမ်ႇႁႂ်ႈၽႂ်လႂ်မႃးၸွမ်းၶႆႈ ႁုပ်ႈသိမ်းဢဝ်ၶိုၼ်းၼႆလႄႈ တၢင်းႁဵတ်းဢၢင်ႈသၢင်ႈပွင် ဢမ်ႇႁႂ်ႈလႆႈၽိတ်းမၢႆမီႈဝၢၼ်ႈမိူင်း ဢမ်ႇႁႂ်ႈလႆႈၽိတ်းပိူင်ႁိူင်းၵိူင်းၼႂ်း ပိၼ်ႇၸသီႇလႁႃႈပႃး ထိုင်လႆႈၵျိူဝ်းၸႃး ဢဝ်ၶေႃႈသဵတ်ႈၸႃႇတြႃး ၽၢၵ်ႇတွၼ်ႈၵႂႃႇ ၵူႈတီႈၵူႈတၢင်းၼႆလႄႈ ၸိူဝ်းၸႃႉသျႄးပၼ် ၵူႈမိူဝ်ႈၵူႈဝၼ်းၵေႃႈ ၶႅၼ်းတေႃႈႁႂ်ႈလႆႈၵုသူဝ်ႇဢၵျူဝ်းၼမ်တွၼ်း ၸွမ်းၵၼ်ယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၽႄပဵၼ်သၢမ်ပုၼ်ႈ ပီႈၼွင်ႉႁဝ်းၶႃႈ။ ပၢႆပေႃးၸိူဝ်းၸႃႉ လႆႈမႃးၵူႈပၢတ်ႈပၢတ်ႈ ဢလူဝ်း ပေႃႈၸေးလေး ၶႂ်ႈတွပ်ႇတႅၼ်းၵုင်ႇၵုၼ်းမုၼ်ငဝ်း ႁဵတ်းၵၢၼ်ၵုသူဝ်ႇၸွမ်းပေႃႈၸေးလေး ဢမ်ႇပဵၼ်သင်ၶႃႈ ဢဝ်သႂ်ႇၼႂ်းထူင်ၼႂ်းထွင် ပိၵ်ႉႁႂ်ႈလီလီသေလႄႈ ဢဝ်ၵူဝ်းၵႂၢႆႇဝႆႉတီႈၶဵင်ႇၽြႃးၼၼ်ႉၼေႃႈ။ မိူဝ်းၼႃႈထိုင်ၽွင်းယၢမ်းပိၼ်ႇလၢႆး သၢင်ႈၵၢၼ်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ 1 ပီ 1 ပွၵ်ႈ တီႈႁဝ်းႁူမ်ႈႁွမ်းပွင်ၵၼ် တီႈၵျွင်းပုတ်ႉထပၢတ်ႈ ၽႃၼၢမ် ဢိူင်ႇပႃႇၽႆ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း ႁဝ်းၸင်ႇၵွႆႈႁူမ်ႈႁွမ်းပွင်ၵၼ် ၸူမ်းသိူဝ်းၸွမ်းၼေႃႈ ပီႈၼွင်ႉႁဝ်းၶႃႈ။ ဢမ်ႇၸႂ်ႈလႆႈဝႃႈ မၢင်ၵေႃႉၵေႃႈဢမ်ႇပွင်ႇၸႂ် လႆႈငိုၼ်းၶမ်းမႃးယဝ်ႉ ဢမ်ႇယၢမ်ႈႁၼ်ငိုၼ်းႁူဝ်သွင်းႁေပွၵ်ႈ ဢမ်ႇယၢမ်ႈႁၼ်ငိုၼ်းႁူဝ်သႅၼ်ႁေပွၵ်ႈ ႁုပ်ႈသိမ်းဢဝ်ပၢႆႈပႅတ်ႈလုၵ်ႈပႅတ်ႈမေး ႁုပ်ႈသိမ်းဢဝ်ပၢႆႈပႅတ်ႈလုၵ်ႈပႅတ်ႈၽူဝ် ၸႃႉၸိူဝ်းၼႆႉ ယႃႇပေႁဵတ်းၼႃႈ ပီႈၼွင်ႉႁဝ်းၶႃႈ ပီႈၼွင်ႉတႆးၼေႃႈ။ တုၵ်ႉၶႁႂ်ႈႁူမ်ႈၶီ မီးၵေႃႈၶႅၼ်းတေႃႈႁႂ်ႈႁူမ်ႈၸၢမ်း ပီႈၼွင်ႉႁဝ်းၶႃႈၼေႃႈ။ ၶုၵ်းၸႂ်လႆႈ ၶႂ်ႈၸႂ်ထိုင်မိူဝ်ႈ ၶႂ်ႈလႆႈၵၼ်ၶႃႈ။ ပေႃႈမႄႈႁၢမ်ႈသီ ၵေႃႈဢမ်ႇထွမ်ႇၵႂၢမ်းပိူၼ်ႈ လၵ်ႉၵၼ်ပၢႆႈၵေႃႈ တၢင်းမီးလူး ပၢၼ်ပဵၼ်ၵူၼ်း ၵွပ်ႈပိူဝ်ႈသင် ၵွပ်ႈပိူဝ်ႈဝူတ်ႈၵၢမ်ႇၵဝ်ႇ ပႃးမႃးၺႃးၵၼ်လူး လႄႈဢဝ်ၵၼ်ပဵၼ်ၽူဝ်ပဵၼ်မေး။ ပေႃးၸိူင်ႉၼင်ႇၼၼ် ဢၼ်ၼႆႉ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ ၶႃႈႁဝ်းပေႃးၸႂ်လႆႈၽၢၵ်ႇတွၼ်ႈ ပဵၼ်ပိင်ႇၺႃႇပၢႆးႁူႉပၢႆးမေႃ တေႃႇလုၵ်ႈလၢၼ်ပီႈၼွင်ႉတႆး ႁႂ်ႈလုၵ်ႈလၢၼ်ပီႈၼွင်ႉတႆး ဢူဝ်း ၸွႆႈၵၼ်သိုပ်ႇသၢၼ် ၽိင်ႈထုင်း တၢင်းႁၢင်ႈလီ ၶိူဝ်းတႆး ၸွမ်းၵၼ်ၵႂႃႇသေလႄႈ တၢင်းႁဵတ်းမႁႃလႆးၼၼ်ႉၵေႃႈ မီးယဝ်ႉႁႂ်ႈမီးထႅင်ႈ လီယဝ်ႉႁႂ်ႈလီထႅင်ႈ ၶိုၼ်ႈယႂ်ႇယဝ်ႉ ႁႂ်ႈၶိုၼ်ႈယႂ်ႇထႅင်ႈၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းတၼင်းလႃႇ ဝၼ်းၸၼ်ထီႉ 2 ၼႂ်းဝၼ်းၸၼ်ထီႉ 2 လိူၼ်ပီႈၼွင်ႉတႆးႁဝ်း လိူၼ် 10 လွင်ႈ 3 ၶမ်ႈ သုၵ်း မိူဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်။ ဢူဝ်ႈ ဝၼ်းလီဝၼ်းမျၢတ်ႈ ဝၼ်းထုၼ်းၶႃႈ မိူဝ်ႈၼႆႉၼေႃႈ။ ၵူၺ်းၼႃႇဝႃႈ ၼႂ်းဝၼ်းမိူဝ်ႈၼႆႉ တၢင်းတေဢမ်ႇလီ တူၵ်းယူႇၸွမ်းသဵၼ်ႈတႃႈသၢႆတၢင်း ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၵ်ႉၵိဝ်ႇၶႂၵ်ႉတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉမၼ်းၼမ်ႉလူင် ငိူင်ႉဝႄႈၶႃႈ။ ယဝ်ႉၵေႃႈ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇ ဢေႃႈ မၼ်းမူၺ်ႉလွင်ႈၶုၼ်ၼၢင်း ၽူႈမီးဢႃႇၼႃႇ ၽူႈၶႄႇၽူႈၵၢင်ႉ ဢုၵ်ႉၵထ ၽူႈၵွၼ်းတပ်ႉ ဢမ်ႇလီတေၸႃႉလႅၵ်ႈလၢႆႈဢႃႇၼႃႇ ဢၢပ်ႈဢႃႇၼႃႇ ဢွၵ်ႇတိုၵ်းဢွၵ်ႇယိုဝ်း သုမ်းၶႃႈ မိူဝ်ႈၼႆႉ ဢမ်ႇလီႁဵတ်းၶႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၵႂၢႆး ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉ ၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ။ ဝၼ်းမိူဝ်ႈၼႆႉပဵၼ်ဝၼ်းမႁႃႇသရေႃးၵ ဢဝ်ၼၢင်းယိင်းငိူဝ်ႈမႃးပဵၼ်မေး ၼၼ်ႉမၼ်းပဵၼ်ၼႂ်းဝႃႈယူႇၼေႃႈ။ ဢမ်ႇလီတေၸႃႉဢဝ်ၵၼ်ပဵၼ်ၽူဝ်ပဵၼ်မေး သွင်ႇမင်ႇၵလႃႇၵူပ်ႉၵူႈ ႁဵတ်းပွႆးပၢင်ၶႅၵ်ႇ တေႃႉၶူဝ်းလဵင်းယူႇၵိၼ်ၵၼ်ပဵၼ်ၽူဝ်ပဵၼ်မေး ဢမ်ႇလီႁဵတ်းလႃးလႃးၶႃႈ ၶိူဝ်းတႆးႁဝ်း။ ၽႂ်လႂ်ႁဵတ်းၵႂႃႇၵေႃႈ ၵူၼ်းၵေႃႉၼၼ်ႉၵေႃႈ တေတူၵ်းတၢင်းယၢပ်ႇၵိၼ်း တေႃႇၸူဝ်ႈတေႃႇပၢၼ်ၼေႃႈ ပီႈၼွင်ႉႁဝ်းၶႃႈ။ မွင်ၵေႃႉၵႂႃႇၵႃႈလီၵႂႃႇၶိုၼ်ႈပႂ်ႉပိူၼ်ႈၼႂ်းဝႃႈ ၺႃးဝၼ်းသိၼ်ဝၼ်းၽြႃး ၵဵဝ်ႇၸႃးထူၼ်ႈၶႃႈ လုၵ်ႉၵၢင်ၼႂ်တဵမ်ၸဝ်ႉ ႁုင်ၶဝ်ႈႁဵတ်းၽၵ်းၵႂႃႇႁဵတ်းၵၢၼ် ႁူဝ် လိူၼ်ပႆႇလႅင်း လိူၼ်ပႆႇထွင်ႇၵွၵ်းႁူဝ် တမ်းပႆႇလႆႈၶဝ်ႈႁိူၼ်း ယႃႇတိၵႃႇပီႈလႄႈၼွင်ႉ ယူႇႁူမ်ႈႁိူၼ်းလင်လဵဝ်ၵၼ်တင်းၼႆဝႃႈ ၼႆႉမၼ်းၶၢၼ်ႉၼႃႇ ႁဵတ်းၵၢၼ်ႁဵတ်းငၢၼ်းႁႅင်းႁေပွၵ်ႈ ၼၼ်ႉၵွပ်ႈပိူဝ်ႈသင်လႃႇ ပိူၼ်ႈထၢင်ႇလဵၵ်ႉထိူမ်လူင်တေႃႇႁဝ်း ပီႈၼွင်ႉႁဝ်းၶႃႈ ၼၼ်ႉၼႃႇ ႁဵတ်းႁႂ်ႈႁဝ်း ဢမ်ႇမီးတၢင်းမူၼ်ႈပျေႃႇၼႂ်းပၢၼ်ၵူၼ်းလႆႈ။ ပၢၼ်ၵူၼ်းၼင်ႇႁိုဝ်တေမူၼ်ႈတေပျေႃႇၵႃႈ ၽူဝ်လႄႈမေး မေးလႄႈၽူဝ် ဢွၵ်ႇမႃးတႄႇၼႃႈႁိူၼ်းတႃယေး ၽၢတ်ႇပေႃႈၽၢတ်ႇမႄႈမႃး တၢင်းႁဵတ်းဢၢင်ႈသၢင်ႈပွင် ၼင်ႇႁိုဝ်တေၶိုၼ်ႈယႂ်ႇမၢၵ်ႈမီးလူး တုၵ်ႉၶၵေႃႈႁူမ်ႈၶီ မီးၵေႃႈႁူမ်ႈၸၢမ်ႇလူး ႁဵတ်းမႃးႁႃလႆႈ မီးၶႂ်ႈႁဵတ်းႁၢင်ႈႁဵတ်းၽၢင် တႃမုၼ်တႃၽွင်ဝႃႈ ၵၢင်ၶမ်ႈၶိုၼ်းမႃး ထွမ်ႇလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး မွင်ဝၼ်းလႆႈမီးၸၢတ်ႈသႅင်းတႆးလႆႈၵႃႈ ၵေႃႉတီႈပဵၼ်ၽူဝ်ၵေႃႈ လႆႈႁဵတ်းႁၢင်ႈႁဵတ်းၽၢင် လႆႈၼုင်ႈၶူဝ်းလဵင်းလီ လႆႈၵိၼ်လီ လုၵ်ႈလၢင်းၵေႃႈ ဢမ်ႇတူၵ်းယၢပ်ႇတူၵ်းၽၢၼ် ဢမ်ႇဢိုပ်းၶဝ်ႈဢိုပ်းၼမ်ႉ ဢမ်ႇလႆႈၸွၼ်ႇၵိၼ်ၸွၼ်ႇယူႇ ၼၼ်ႉလူး ပီႈၼွင်ႉႁဝ်းၶႃႈ ထိုင်လႆႈၶတ်းၸႂ် ၵၢပ်ႈဢၢပ်ႈသူင်ႇပၼ် ၵူႈမိူဝ်ႈၵူႈဝၼ်းၼေႃႈ။ မိူဝ်ႈၼႆႉ တႄႇၼႃႈႁိူၼ်းတႃယေး ငိူင်ႉဝႄႈၶႃႈၼေႃႈ။ ပဵၼ်ဝၼ်းဢမရိသၸုၵ်ႉၶႃႈ တေၸႃႉၵႃႉၶၢႆၶူဝ်းၵုၼ်ႇ ဢလူဝ်း ၶႅမ်ႉလီၼႃႇ မိူဝ်ႈၼႆႉ ပၢႆပေႃး လွင်ႈဢၼ်ၼႆႉၶႃႈ ၵပ်းသိုပ်ႇၽူႈယႂ်ႇၵူၼ်းလူင် ၶႅမ်ႉလီၼႃႇ မိူဝ်ႈၼႆႉ ပူႇၵႄႇပူႇၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉၼႆႉ ၸႃႉၸိူဝ်းၼႆႉ ပၢင်းဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ၶႅမ်ႉလီၼႃႇ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ငိူင်ႉဝႄႈလွင်ႈၼႆႉၼေႃႈ။ မိူဝ်ႈၼႆႉပဵၼ်ဝၼ်းလႃႇၸႃႇ လွင်ႈၸူၵ်ႈလွင်ႈလၢပ်ႈလႄႈ ၸေႇယႃႉ လွင်ႈၸူၵ်ႈလွင်ႈလၢပ်ႈ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မၢၵ်ႇႁူဝ် ၶႅပ်းတိၼ်လႆႈလီၶႃႈ သၢႆၶူၼ်ႁူဝ်လႆႈလီ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းလႆႈလီ။ မိူဝ်ႈၼႆႉပဵၼ်ဝၼ်းႁူဝ်ဢွၵ်ႇ တေၸႃႉၽုၺ်ႇၸိုဝ်ႈၶူဝ်းၵုၼ်ႇၵေႃႈ ၶႅမ်ႉလီၼႃႇ ပၢႆပေႃးၶိင်ႇၼႃႇလီႇ ၵွင်မွင်ယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႇသၢမ် ၸိုဝ်ႈဝႃႈ မႁႃႇၸရေႃးယၢမ်း ယၢမ်းလိုပ်ႈလမ်းၽဵၼ်ႇ လမ်း ယၢမ်းလိုပ်ႈလမ်းၵဵၼ်ႇၽေး ၶဵၼ်ၽၢတ်ႇဝၢၼ်ႈယၢၼ်မိူင်း ၶႅမ်ႉလီၼႃႇၶႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႇႁႃႈ ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး တေပဵၼ်မင်ႇၵလႃႇ တႃႇၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ၶႂၼ်ၽႂ်ပၢႆးႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးလွင်ႈၽုၵ်ႇသွမ်ႈ မိူဝ်ႈၼႆႉ ဢဝ်လမ်းဢဝ်တူၼ်ႈလႆႈလီထူၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ ၵႂႃႇပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃးၵၼ် တီႈၵျွင်းဝတ်ႉၽြႃးသိင်ႇ ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႈ တၢင်းတူၵ်းၵူဝ်းပွၼ်းႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ၵႂႃႇၼႂ်းဝဵင်းလမ်းပုၼ်းတီႈလဵဝ်ၼေႃႈ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင် ယူႇတီႈၵျွင်းဝတ်ႉၽြႃးထၢတ်ႈသီၸွမ်တွင်း ၼွၵ်ႈဝၢင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ တၢင်းလွႆတဝ်ႈ တၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈ ႁူင်းယႃသႄႉယုင်ႇ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၼေႃႈ။ ၸူမ်းၸွမ်းမႄႈလဵင်ႉၶႃႈ တၢင်းမႄႈလိမ်း ပေႃႈလဵင်ႉ တၢင်းမႄႈတႅင်ပႃး ပီႈၼွင်ႉလမ်းပုၼ်းၵေႃႈ လႆႈၵၼ်တင်းၼမ် မိူဝ်ႈဝႃးၼႆႉၼေႃႈ။ မႄႈလိမ်း မႄႈတႅင် မႄႈတမၢၼ်း ပိူၼ်ႈပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ လႆႈတီႈလဵဝ်ၶႃႈ တီႈႁိူၼ်းပေႃႈလဵင်ႉတွင် တီႈဝၢၼ်ႈၵျေႃႇလႄး ပေႃႈ ပေႃးႁဝ်းၺႃးတင်းသၢမ်ၽေး ၽႆးၶဵဝ်ၽႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိူၼ်ႇမႄႈငတ်ႉသေလႄႈ တေၵႂႃႇၺႃးၽႆးလႅင် ၽႅပ်ႉမႅပ်ႉတၢင်းၽေ တီႈၵျေႃႇလႄႇ ပူၼ်ႉတီႈၼၼ်ႈၵႂႃႇဢိတ်းလဵဝ် တီႈယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼႃႇ ၶဝ်ႈၵႂႃႇတီႈၼၼ်ႈ ပူႇၸေႃႇလႆႈတီႈၼၼ်ႈၼေႃႈ။ ၸႆးပရႃႇၵၢၼ် မိူင်းၽၢင် ဝၼ်းႁူဝ်ၶဝ်ႈ ပဵၼ်ဝၼ်းတၼင်းၼူၺ်ႇၶႃႈၼေႃႈ။ ဝၼ်းတိတ်ႉ တီႈ 8 ၼၼ်ႉၶႃႈ ပီႈၼွင်ႉႁဝ်းၶႃႈ ဝၼ်းႁူဝ်ၶဝ်ႈ ဢၼ်ၼႆႉ ပိူၼ်ႈၵေႃႈလႆႈၼမ်ထူၼ်ႈ ပီႈၼွင်ႉႁဝ်းၶႃႈ ပိူၼ်ႈၵႂႃႇပူႇၸေႃႇၵၼ် တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼင်ႈသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ဢေႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းၼၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉၵေႃႈ ယွၼ်းလွမ်မုၼ်တူၼ်ၸႂ်ပၼ် ၵႂၢမ်းထႅင်ႈၼိုင်ႈပုၵ်ႈ ပီႈၼွင်ႉႁဝ်းၶႃႈ မၢၵ်ႇမႆႉတူၵ်းၼႂ်းဢူင်မိုဝ်းလိင်း ပွင်ႇဝၢႆးႁၢင်ႈ ထွမ်ႇယိၼ်းၸွမ်းၵၼ် သျႄးပၼ်ၼမ်ၼမ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ ပီႈၼွင်ႉႁဝ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ သၢႆတၢင်းၶၢတ်ႇယဝ်ႉ မၢၵ်ႇမႆႉတူၵ်းၼႂ်းဢူင်မိုဝ်းလိင်း ၼွင်ႉတႄႉဢမ်ႇႁၼ် ဢၼ်လိုမ်းမိူဝ်ႈ ၸွင်ႇသူဝူၼ်ႉၶိုၼ်း လႅၼ်ၼၢင်းၵႂႃႇယဝ်ႉ ၵၢမ်ႇႁၢႆႁဝ်းလႄႈဝႃႈ ၼၢင်းၼွင်ႉပွင်ႇၸႂ်ယဝ်ႉၸႂ်ဢိူၺ်း ဢမ်ႇႁႃယဝ်ႉၸဵပ်းၸႂ်ၼႃႇ ၵူဝ်မိူၼ်ၵွင်ၼွင်ႉလီၶေႃးၵူဝ်မိူၼ် လိုမ်းလိုမ်းပႅတ်ႈၼႃႈၸႂ်ပီႈဢိူၺ်း လိုမ်းလိုမ်းၼႃႈၸႂ်ဢိူၺ်း။ ဢၼ်ယဝ်ႉၸႂ်ပီႈဢိူၺ်း သၢႆတၢင်းၶၢတ်ႇယဝ်ႉဢိူၺ်း မၢၵ်ႇမႆႉတူၵ်းၼႂ်းဢူင်မိုဝ်းလိင်း ၼၢင်းတႄႉဢမ်ႇႁၼ် ဝၼ်းလိုမ်းမိူဝ်ႈ ၸွင်ႇသူဝူၼ်ႉၶိုၼ်း လႅၼ်ၼၢင်းၵႂႃႇယဝ်ႉဢိူၺ်း ၵၢမ်ႇႁၢႆႁဝ်းလႄႈဝႃႈ ၼၢင်းၼွင်ႉပွင်ႇၸႂ်ယဝ်ႉၸႂ်ဢိူၺ်း ဢမ်ႇႁႃယဝ်ႉၸဵပ်းၸႂ်ၼႃႇ ၵူဝ်မိူၼ်ၵွင်ၼွင်ႉလီၶေႃးၵူဝ်မိူၼ် လိုမ်းလိုမ်းပႅတ်ႈၼႃႈၸႂ်ပီႈဢိူၺ်း လိုမ်းလိုမ်းၼႃႈၸႂ်ဢိူၺ်း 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 လိုမ်းလိုမ်းၼႃႈၸႂ်ဢိူၺ်း။ ၸူမ်းတီႈတီႈၶႃႈ ၵုမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်း မုၼ်ငဝ်းၼမ်ႉၸႂ် ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ပီႈၼွင်ႉဢမျႃး ၽူႈထွမ်ႇယိၼ်း ၽူႈလူတူၺ်း ၸွမ်းတိတ်းတၢမ်းၵၼ် ၵူႈမိူဝ်ႈၵူႈဝၼ်းၼေႃႈ။ ၸိူဝ်းၸမ်ပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉၵေႃႈ မုၵ်ႉၸုမ်း ဢဵၼ်ႁႅင်းၸႂ်မူတ်းလႅင်းၶႃႈ ပိူၼ်ႈၶိုၼ်ႈမႃးလဵတ်းတိင်ႇႁွင်ႉၵႂၢမ်း လေႃႇမုၼ်တူၼ်ၸႂ်ပၼ် ပီႈၼွင်ႉဢမျႃး ၽူႈထွမ်ႇယိၼ်း ၵူႈတီႈၵူႈတၢင်းၼေႃႈ။ မၢၵ်ႇမႆႉတူၵ်းၼႂ်းဢူင်မိုဝ်းလိင်း ပီႈၼွင်ႉႁဝ်းၶႃႈ။ မိူၼ်ၼင်ႇ ယိင်းလႄႈၸၢႆး ၸၢႆးလႄႈယိင်း ပၢၼ်ပဵၼ်ၵူၼ်းမွင်းၵေႃႈၼေႃႈ တႅပ်းတတ်းၸႂ် ပဵၼ်ၸူႉႁၵ်ႉၵၼ်မႃး ၵူၺ်းၼႃႇဝႃႈ ယူႇၸွမ်းၵိၼ်ၵၼ်မႃး ဢမ်ႇမီးၽြႃးတြႃးသင်ႇၶႃႇ တႃႇၶိုင်ပွင် တၢင်းႁၵ်ႉတၢင်းပႅင်း မဵတ်ႉတႃႇတြႃး ယူႇလူၺ်ႈၵၼ်ၼႆလႄႈ ၵဝ်ၵျၢမ်းတေႃႇမႂ်း မႂ်းၵျၢမ်းတေႃႇၵဝ် ၵဝ်ၼႄမႂ်း မႂ်းၼႄၵဝ် ၵဝ်ႁဵတ်းၶီႈတွၵ်ႇၶီႈတမ် ႁဵတ်းတႃႉတေႃႇၵၼ်ၵႂႃႇမႃး ႁဵတ်းၵႂႃႇႁဵတ်းမႃး ပဵၼ်ဝႃႈ မၢၵ်ႇမႆႉၼၼ်ႉ လုတ်းၵႂႃႇပႅတ်ႈသေလႄႈ ၵမ်းလိုၼ်းသုတ်းမႃးၵေႃႈ မႃးၸႂ်လဵၵ်ႉၶေႃးၶုမ်ႇ ၵမ်းလိုၼ်းလူး။ မွင်ၵေႃႉမၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ မွင်ၵေႃႉၵေႃႈ ပေႃးလႆႈၵႂႃႇတႄႇတီႈမႂ်ႇယဝ်ႉ ပိူၼ်ႈလႆႈလီသေဢွၼ်တွၼ်းသေၵဝ်ႇ ၵေႃႉတီႈယၢမ်ႈႁၵ်ႉပႅင်းၵၼ်မႃး တေၶိုၼ်းၵႂႃႇၶႅၼ် တေၶိုၼ်းၵႂႃႇၸွမ်းဢဝ် ပိူၼ်ႈၵေႃႈဢမ်ႇမႃးၶိုၼ်းယဝ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၼုမ်ႇႁၢႆႉၸၢႆးယိင်းႁဝ်းၵေႃႈ ႁၵ်ႉၵၼ်ပႅင်းၵၼ်ၼႆၵေႃႈ ဢဝ်တၢင်းမဵတ်ႉတႃႇဢီးလူတေႃႇၵၼ် ယႃႇပေပေႃႉပေႁႅမ်ပေငႅၼ်းတေႃႇၵၼ် ယႃႇပေပိတ်းပေႉၵိၼ်လုၵ်ႈၵိၼ်မေး ပေႉၵိၼ်လုၵ်ႈၵိၼ်ၽူဝ်ၵၼ်သေလႄႈ ႁႂ်ႈဢဝ်တၢင်းမဵတ်ႉတႃႇတြႃးယူႇလူၺ်ႈၵၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး ပဵၼ်ႁိူၼ်းပဵၼ်ယေး ပဵၼ်ၶိင်းသထေးၼၢႆးသထေး မီးပီႈၸေးၵၼ်ၼမ်လိူင်ႇ ၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵျၢင်ႉလႆႈၵမ်လႆႈၵေႃႈ ပဵၼ်ပုၼ်ႈၽွၼ်းလီ တႃႇတူဝ်ႁဝ်းၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းငၢႆးၼႃးဝၢႆးၼေႃႈ လႆႈထႅင်ႈပၢတ်ႈၼႆႉ ပေႃႈၸေးလေးလႆႈသွင်သွင်ပၢႆၶႃႈ ၸူမ်းၶႃႈ။ ပိူၼ်ႈလႆႈပုၵ်ႈၸေႃႇၵူႈၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ ၵူႈလိူၼ်လိူၼ် တီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထုင်ႉၾႃႉ ပေႃႈလုၵ်ႈၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႉတၢင်းၽၵ်းတူဝဵင်းၵျွင်း ၵျွင်းၵဵင်းယိုၼ်းၼၼ်ႉၶႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ဢေႃႈ ၵႂႃႇပုၵ်ႈၸေႃႇလႆႈတီႈၼွၵ်ႈဝဵင်းၵဵင်းလၢဝ်ၶႃႈ။ တီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ် တေမီးသႅင်ႇၸိုဝ်ႈဝႃႈ ရၢၼ်ႉ ဢၼ်ၼႆႉၶႃႈၼေႃႈ သႅင်ႇၵႃႇၽီႇရၢၼ်ႉ သႅင်ႇလၢၼ်ႉၼႃး ပႄႇၵႃႇရီႇၶႃႈ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်းၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈ။ ဝဵင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸေႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄၼၼ်ႉဢေႃႈ။ ပီႈၼွင်ႉတၢင်းၼႂ်းဝဵင်းႁႅင်ဢေႃႈ ၸူမ်းၸွမ်းယႂ်ႇယႂ်ႇၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းႁူၵ်းၶဝ်ႈပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 8 ၶႃႈ။ ဢၼ်ၼႆႉပိူၼ်ႈတေတေႃႉငိုၼ်းၽၢၵ်ႇဝႆႉၼႂ်းပၢၼ်ငိုၼ်း ပိူၼ်ႈလႆႈၸူၵ်ႈလႆႈလၢပ်ႈထႅင်ႈယဝ်ႉ။ မိူဝ်ႈလဵဝ်ၵေႃႈ ႁွမ်ပွင်လေႃးလႆႈ ဢၢၼ်ႇႁူဝ်သႅၼ်ယဝ်ႉၵေႃႈ ၸူမ်းၸွမ်းဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈယုပ်ႈယွမ်းႁဝ်းတူဝ်တွၼ်း ပိူၼ်ႈဢိုပ်းႁဝ်းမီးၵိၼ် ဢူဝ်ႈ ပိူၼ်ႈမီးတီႈလိၼ်ၵူၺ်းၼႃႇ ႁဝ်းလႆႈသိုဝ်ႉ ပေႃႈၸေးလေး ၸူမ်းၸွမ်းၶႃႈ။ ပီႈၼွင်ႉတၢင်းမိူင်းပၢဝ်ႉ ပီႈၼွင်ႉတၢင်းၵဵင်းလၢဝ် ပီႈၼွင်ႉတၢင်းဝဵင်းႁႅင် ပီႈၼွင်ႉပဵင်းလူင်ၼေႃႈ ၸူမ်းၸွမ်းယႂ်ႇယႂ်ႇၼမ်ၼမ်ၶႃႈ။ ယုမ်ႇယမ်တႄႉ ၼပ်ႉယမ်တႄႉ လႄႈလႂ်ပၢတ်ႈလႂ်ၵေႃႈ လႆႈၽိတ်ႈပၢင်းပုၵ်ႈၸေႃႇၶွင်တႄႉတႄႉမႃး ၵူႈၵႆႈတႆႈ ဢၵျူဝ်းၼမ်ႉတွၼ်း ထိုင်လႆႈမျႃႉထွၵ်ႈမျွၵ်ႈပၼ်ၵေႃႈ ပဵၼ်ဢၼ်ၸူမ်းသိူဝ်းၸွမ်းၶႃႈ။ ၼႂ်းဝဵင်းႁႅင်ၵႂႃႇပုၵ်ႈၸေႃႇတီႈသႅင်ႇႁိူၼ်းၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်း သႅင်ႇၼမ်ႉမၼ်း ပတထ သႅင်ႇယႂ်ႇ ၸပ်းတၢင်းလူင် ဝဵင်းႁႅင်ၵဵင်းမႂ်ႇၼႆႉၶႃႈၼေႃႈ။ ႁိမ်းသႅင်ႇတီႈပိူၼ်ႈၶၢႆၶဝ်ႈသိၼ်ၶဝ်ႈသွႆးတႆး မုင်ႈပွၵ်ႉသၼ်ယွမ်ႇသၢမ်ပူး ၵႂႃႇတီႈသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ပဵင်းလူင် လၵ်းတႅင်ႇ လၵ်းတႅင်ႇပဵင်းလူင် ၵႂႃႇတီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၵူၺ်းၶႃႈၼေႃႈ။ ဝၼ်းလီဝၼ်းမျၢတ်ႈ ဝၼ်းထုၼ်း ၼႂ်းၽွင်းယၢမ်းလိူၼ် 10 လွင်ႈၼႆႉ မီးဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 3 ဝၼ်းၵျႃႇသပတေး ဝၼ်းၽတ်းတီႈ 5 တၼင်းၼူၺ်ႇ ဝၼ်းတိတ်ႉတီႈ 8 တၼင်းလႃႇ ဝၼ်းၸၼ်တီႈ 9 ဢၢင်ႇၵႃႇ ဝၼ်းၵၢၼ်းတီႈ 10 ၵျႃႇသပတေး ဝၼ်းၽတ်းတီႈ 12 လႄႈ လိူၼ် 10 ပဵၼ်လိူၼ်ၵူပ်ႉ တေၵႂႃႇလပ်းၵိၵ်ႉ ၵႂႃႇလပ်းၼႂ်းဝၼ်းၸၼေႇ ဝၼ်းသဝ်တီႈ 14 တေပဵၼ်လိူၼ် 10 လွင်ႈ 15 ၶမ်ႈ ဝၼ်းၼၼ်ႉၵေႃႈ ၼိူဝ်ၵၢင်ႁၢဝ် တေလႆႈလပ်းသိင်ႇၽိတ်း ၵွပ်ႈပိူဝ်ႈဝႃႈ လိူၼ် 10 ၵႂႃႇလပ်းၼႂ်းဝၼ်းၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်း မႄႈသူၺ်ၶႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်လႆႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶႃႈၸၢၼ်ႉ ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႉ သီလႅင်လႅင်ၼၼ်ႉၼေႃႈ။ ၸိူဝ်းၸႃႉတေသိုဝ်ႉတေၶၢႆတီႈလိၼ်ၶႃႈ ဢလူဝ်းလူဝ်း မိူဝ်ႈၽုၵ်ႈၶႅမ်ႉလီၼႃႇ ၶႅမ်ႉၸိူင်ႉၼင်ႇႁိုဝ် သျႄးပၼ်ၼမ်ၼမ် ထွမ်ႇတႄႇငဝ်ႈတေႃႇထိုင်ပၢႆၶႃႈ။ မိူၼ်ၼင်ႇပီႈၼွင်ႉတၢင်း မႄႈသၢႆးၼေႃႈ လႆႈၵၼ်တင်းၼမ်ၶႃႈ ၸူမ်းၸွမ်းၶႃႈ။ ပၢႆပေႃးမိူဝ်ႈၽုၵ်ႈ ပိူၼ်ႈတေလႆႈၶၢႆတီႈထႅင်ႈသွင်တီႈၶႃႈ။ ႁဝ်းၶႃႈတေသိုဝ်ႉၵေႃႈ တွင်ႈထၢမ်ပေႃႈၸေးလေး တေၶၢႆၵေႃႈ တွင်ႈထၢမ် ႁႂ်ႈမၼ်းပဵၼ်ၽွၼ်းလီတၢင်းတေႃႇ ၵေႃႉတီႈၶၢႆ ၽူႈတီႈၶၢႆ ၽူႈတီႈသိုဝ်ႉ ၵေႃႉတီႈသိုဝ်ႉ ႁႂ်ႈမၼ်းပဵၼ်ၽွၼ်းလီတင်းသွင်ပႃႈသွင်ၽၢႆႇ။ ပိူၼ်ႈၵေႃႈလႆႈၶၢႆလႆႈသိုဝ်ႉ လႆႈဢမျၢတ်ႈမႃးယူႇတႃႇသေႇ ၼၼ်ႉၼႃႇ။ ၵွပ်ႈပိူဝ်ႈပိူၼ်ႈမီးသြႃႇသမႃးတီႈလီလီ တိုၵ်းသူၼ်ၸႂ်ႁႄႉၵင်ႈပၼ်ၽေးၶဵၼ်ဢၼ်ႇတရႄႇ တီႈပဵၼ်ယၢၼ်ႇသူႈ တီႈတေမႃးယႃႉတဝ်ႈၵဝ်ႇ ႁႂ်ႈတူဝ်ႁဝ်းၼႃႈႁိူၼ်းၼႃႈၵၢၼ်သုၵ်ႉယုင်ႈၼၼ်ႉ ဢမ်ႇလႆႈႁူပ်ႉထူပ်းၼႆလႄႈ မိူဝ်ႈလဵဝ်ပဵၼ်ဢၼ်ယူႇလီမၢၵ်ႈမီးၵေႃႈ ၸူမ်းၸွမ်းၶႃႈ ပီႈၼွင်ႉႁဝ်းၶႃႈ တၢင်းမႄႈသၢႆ တီႈလႆႈၵႂႃႇပုၵ်ႉၸေႃႇၵၼ်တီႈ ႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႇသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇၽႃႈမၢၼ်ႇၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ဢေႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၶႃႈ။ သၢမ်ၸဵင်ႇၶမ်း ဝဵင်းၵဵင်းသႅၼ်ဢေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းဢင်ႇၵႃႇ ဝၼ်းၵၢၼ်းတီႈ 3 ၼႂ်းလိူၼ်ႁူၺ်ႇတီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃးဢေႃႈ။ လိူၼ်ပီႈၼွင်ႉတႆးႁဝ်း တေပဵၼ်လိူၼ် 10 လွင်ႈ 4 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ၊ သၵ်ႉၵရဵတ်ႈပီတႆး 2117 ၼီႈ၊ ပီဢင်းၵိတ်ႉ 2023 ပီၵေႃႈၸႃႉ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးၼေႃႈ။ ၵေႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ တီႈဝႃႈၸေႇတီႇထၢတ်ႈမျၢတ်ႈ ၸႄႈႁႅင်ႈၶႃႈၼေႃႈ။ ပီႈၼွင်ႉႁဝ်းၶႃႈ ယူႇတီႈၸႄႈတွၼ်ႈၼၼ်ႉ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈ။ ဝၼ်းဢင်ႇၵႃႇ ဝၼ်းမိူဝ်ႈၽုၵ်ႈ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး ၶိူဝ်းတႆးႁဝ်း တီႈပိူၼ်ႈဢမ်ႇလီတေၸႃႉ ႁဵတ်းတၢင်းသၢင်ႈပွင်ၼၼ်ႉ ဢမ်ႇလီတေၸႃႉ သိုဝ်ႉၶိူင်ႈၸၢၵ်ႈ ၵူႈသမ်ႇၵူႈလွင်ႈ ၽူင်းၼႃႇလီ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်း လႄႇၵၼ်ငိူင်ႉဝႄႈ ဢမ်ႇႁႂ်ႈသိုဝ်ႉႁူပ်ႉထူပ်းၺႃး ဝၼ်းဢင်ႇၵႃႇ။ ၽႂ်လႂ်တေသိုဝ်ႉ ဢမ်ႇလႆႈႁၢမ်ႈသီ ပီႈၼွင်ႉႁဝ်းၶႃႈ။ ၵမ်ႈၼမ်ၼမ် ပိူၼ်ႈၵျၢင်ႉၵမ်ၵၼ်တႄႉ ပၢၵ်ႇၵေႃႉ ပိူၼ်ႈသိုဝ်ႉၵၼ် 99 ၵေႃႉပုၼ်ႉၼႃႇ။ ၵူၺ်းၼႃႇ မၼ်းၵေႃႈတေလႆႈမီးၵေႃႉတိုဝ်ႉတၼ်း ဢမ်ႇပွင်ႇၸႂ် ၽိင်ႈထုင်းတၢင်းၵျၢင်ႉၵမ်ၼႆလႄႈ လႃႈလီႈသိုဝ်ႉၵႂႃႇ သိုဝ်ႉၽူင်းမႃးႁူၺ်ႇလႂ်ၵေႃႈ ၵမ်းၵေႃႈသုမ်း ၵမ်းၵေႃႈတႅၵ်ႇ ၵမ်းၺႃးပိူၼ်ႈပႅတ်ႉလႅၼ်မႃး ၵဝ်းဢဝ်ငိုၼ်းၶမ်း ၼႂ်းၽူင်းၵႂႃႇပႅတ်ႈဝႃႈ သိုဝ်ႉလူတ်ႉလႃးၵႃးၶီႇ ၵမ်းၵေႃႈၵႂႃႇလူႉၵႂႃႇၵွႆ ၶီႈတူၵ်းႁူၺ်ႈတူၵ်းလွႆဝႃႈၼၼ်လူး ပီႈၼွင်ႉႁဝ်းၶႃႈ။ ၽႂ်လႂ်တေႁဵတ်း ဢမ်ႇလႆႈႁၢမ်ႈသီၼေႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ၵျၢင်ႉလႆႈၵမ်လႆႈ ၵျၢင်ႉၵမ်ၼပ်ႉယမ်ၽွၼ်းလီၵေႃႈ တေမျႃႉထွၵ်ႈမျွၵ်ႈပၼ် တေႃႇၼၢမ်ႇၵၢမ်ႇၵျူဝ်ႇၸတႃႇ ၵူၼ်းၵေႃႉၼၼ်ႉ ၽူႈၼၼ်ႉ ၸဝ်ႈၼၼ်ႉ ပႃၼၼ်ႉ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းတူၵ်းလိုၼ်းၼေႃႈ ဢမ်ႇလီတေၸႃႉဢွၵ်ႇၵႂႃႇၵႃႉၶၢႆတၢင်းၼမ်ႉတၢင်းႁိူဝ်း တၢင်းတီႈဢမ်ႇလီ ၶီႈတူၵ်းသႂ်ႇတီႈၾႆးထႅင်ႈ ဢမ်ႇလီတေၸႃႉႁဵတ်းမေးယႃႉ ၶႂၢၵ်ႈသွင်ႇၾႆး ၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ်ႇ သိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ငိူင်ႉဝႄႈၶႃႈ လွင်ႈၼႆႉ။ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်းတၢင်းၼမ်ႉ။ ပဵၼ်ဝၼ်းၽီၵိၼ်ၸၢင်ႉ ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈ မၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်း ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်ၵေႃႈ ငိူင်ႉဝႄႈၸႃႉၸိူဝ်းၼႆႉ။ မိူၼ်ၼင်ႇပီႈၼွင်ႉတၢင်းၼႂ်းဝဵင်းၵဵင်းႁၢႆးၼေႃႈ လဵင်ႉၸဝ်ႈတီႈၵၼ်မိူဝ်ႈၽုၵ်ႈၼေႃႈ ပီႈၼွင်ႉႁဝ်းၶႃႈ မိူင်းတႆးလႄႈမိူင်းထႆး ၵဵင်းႁၢႆး ပိူၼ်ႈလႆႈၵၼ်တင်းၼမ်ၶႃႈ။ ပိူၼ်ႈၵႂႃႇပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် တီႈသႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီ ၵွင်ၶမ်း ယူႇတီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ တီႈမီးသဝ်ၾႆးၶဵဝ်ၾႆးလႅင် တမ်းယူႇတီႈၼႃႈသႅင်ႇဢေႃႈ။ ယဝ်ႉၵေႃႈ တီႈတၢင်းဝဵင်းၶျႆး ဢိူင်ႇဝဵင်းၶျႆး ၵႂႃႇတီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 ၶဝ်ႈၵႂႃႇၼႂ်းဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 ၼႂ်းသဵၼ်ႈတၢင်းၵိဝ်ႇ 3 ယဝ်ႉ တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်းၶႃႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ ပီႈၼွင်ႉတၢင်းဝဵင်းမိူင်းပၢႆးဢေႃႈ ၶၢႆႉတီႈယူႇတီႈၵိၼ် မိူဝ်ႈၽုၵ်ႈလႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူင်းပၢႆး ပိူၼ်ႈၵႂႃႇပုၵ်ႉၸေႃႇၵၼ်တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇလႄႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ် တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႈၵေႃႇ။ ပေႃးတေၵႂႃႇၼွၵ်ႈဝဵင်းၼႆၵေႃႈ ၵႂႃႇတီႈဝၢၼ်ႈမႆႉငႄႉ လွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်းၶႃႈ။ ၼႂ်းဝဵင်းၶုၼ်ယူမ်း ပုၵ်ႉၸေႃႇၵူဝ်းၵႆႇလႆႈတီႈလဵဝ်ၼေႃႈ။ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းမိူဝ်ႈၽုၵ်ႈ ႁဵတ်းဢၢင်ႈသၢင်ႈပွင် တေၸႃႉၵႅတ်ႇၼမ်ႉၶဝ်ႈၼႃး ၵဵဝ်ႇၸႃးယဝ်ႉ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၶိင်ႇၼႃႇလီႇၵွင်းမွင်း ယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႇသီႇ ၸိုဝ်ႈဝႃႈ ၽူႈမီးပလေႃး ယၢမ်း ယၢမ်းတီႈပဵၼ်မင်ႇၵလႃႇ တႃႇသိုဝ်ႉ တႃႇၶၢႆ တႃႇဝဵၵ်ႈ တႃႇၸွၼ်ႉ တႃႇယွၼ်ႉ ၼႃႇ တႃႇယႃႉ ၼႃႈလိၼ် ဝၼ်းဢွၼ်တၢင်းသုတ်း တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းၼႃႈလိၼ်ပႃး 16 လႅမ်ႈ ၶႅမ်ႉလီၼႃႇၼေႃႈ။ သိုဝ်ႉၶၢႆၵေႃႈလီၼႃႇ တၢင်းႁိူဝ်ႈႁိူင်းပိုင်ႈသႂ် ၽႃႇတီႇသႅင် ၶိတ်ႉတူၵ်းသႂ်ႇၼင်ႇပၢတ်ႇႁႃႈ ၼင်ႇပၢတ်ႇသြႃႇသမႃးထႅင်ႈ ၶွၼ်ၽႂ်ပၢႆႈႁွင်ႉၶွၼ် ၶွၼ်ၵေႃႈမႃး ၵဵဝ်ႇၸႃးလွင်ႈၽုၵ်ႇသွမ်ႈ ပေႃးပဵၼ်ၵၢၼ်ဢဝ်ယွတ်ႈဢဝ်ဝႂ် ၵေႃႈၶႅမ်ႉလီၼႃႇၼေႃႈ။ သၢႆၶူၼ်ႁူဝ်လႆႈ မိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတီႈၸႃႉ ႁဵတ်းႁႅၵ်ႈလွင်ႈလႂ်ၵေႃႈ ဢွၼ်တၢင်းၵၢင်ဝၼ်းတဵင်ႈ ၶႅမ်ႉလီၼႃႇ ၼႂ်းဝၼ်းမိူဝ်ႈၽုၵ်ႈ တၢင်းမိူင်းတႆးလႄႈမိူင်းထႆး ပဵၼ်ဝၼ်းႁႅင်းၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈသႅင်ႇမေႇပႃႇမႃႇလီႇ ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃႇ တႃႈလူတ်ႉမေႇထႃႇ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၸၢတ်ႈတီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႉၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈၼေႃႈ တီႈသႅင်ႇၸၢႆးဢူဝ်ႇ ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်ႇ ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ။ မႄႈလဵင်ႉႁၢင်လူင် ၸူမ်းယႂ်ႇယႂ်ႇၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တေလႆႈၸူၵ်ႈလႆႈလၢပ်ႈၵၼ်ၶႃႈ။ ပိူၼ်ႈၵႂႃႇပုၵ်ႈၸေႃႇၵၼ်တီႈ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်။ ယဝ်ႉၵေႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မႄႈလဵင်ႉမိူင်းၼၢႆး ပေႃႈလဵင်ႉပၢင်လူင်ၶႃႈ သိုဝ်ႉလူတ်ႉလႃးၵႃးၶီႇ ၵျႃႇသပတေး ဝၼ်းၽတ်းတီႈ 5 တၼင်းၼူၺ်ႇ ဝၼ်းတိတ်ႉတီႈ 8 တၼင်းလႃႇ ဝၼ်းၸၼ်တီႈ 9 ၵျႃႇသပတေး ဝၼ်းၽတ်းတီႈ 12 သိုဝ်ႉလူတ်ႉလႃးၵႃးၶီႇၼေႃႈ။ ဢၼ်ၼႆႉ ပိူၼ်ႈမႃးပုၵ်ႈၸေႃႇတီႈလၢင်းၶိူဝ်းၼေႃႈ သႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ မႃးၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ဢိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းၵိုင်လၢႆးၶႃႈ။ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူ တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်ႇတေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်းၼၢင်းမျႃႉတီႈ မေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလႆႈမၢၵ်ႇႁိၼ် ၼႃႈလိၼ်ပႅတ်ႇၼၼ်ႉၶႃႈ တၢင်းမိူင်းတႆးၼေႃႈ။ တေၸႃႉလူင်းၼႃႈၵၢၼ်မႂ်ႇ ၶၢႆႉတီႈယူႇတီႈၵိၼ် ၸမ်ၸမ်ၼႆၵေႃႈ မီးဢၢင်ႇၵႃႇတီႈ 3 ၵျႃႇသပတေး ဝၼ်းၽတ်းတီႈ 5 တၼင်းၼူၺ်ႇ ဝၼ်းတိတ်ႉတီႈ 8 တၼင်းလႃႇ ဝၼ်းၸၼ်တီႈ 9 ၼႆၼေႃႈ တႃႇတီႈတေလူင်းၼႃႈၵၢၼ်မႂ်ႇ ၶၢႆႉတီႈယူႇတီႈၵိၼ် ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ တီႈၶၢဝ်ႇၽေႃႇၶျီႇရီႇ ပၢၼ်ၵဝ်ႇ ၽတ်းႁေႃးမႃး ပဵၼ်တၢင်းၵျၢင်ႉလီၵမ်လီ ၼပ်ႉယမ်ၽွၼ်းလီၵၼ်မႃး လၢႆပၢၵ်ႇလၢႆႁဵင်ပီ မိူင်းၵူၼ်းယဝ်ႉၼႆလႄႈ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေလႆႈႁူပ်ႉထူပ်းတၢင်းယူႇလီမၢၵ်ႈမီး ၶႅၼ်းတေႃႈမီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်။ ၶႃႈႁဝ်းယွၼ်းၽိတ်ႈပၢင်းၵုင်ႇ ၽြႃးတြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးၸရိယၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်းလီဢၢင်းမျၢတ်ႈ ၽီလီၽီမျၢတ်ႈ ၵူၼ်းလီၵူၼ်းမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး ၵျႂႃႇလူင်းမႃး ၵျွတ်ႈမျွၵ်ႈပၼ်တၢင်းယူႇလီမၢၵ်ႈမီးၵၼ် ၵူႈၸဝ်ႈၵူႈပႃးသေလႄႈ ႁႂ်ႈလႆႈၸၢမ်းၸေးၸိမ်တၢင်းယူႇလီ ပီႈၸဵင်ငိုၼ်းၶမ်းၼမ်လိူင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉ သျႃႇမႃႉ၊ မျႃႉ သျႃႇမျႃႉ၊ မျွၵ်ႉ သျႃႇမျွၵ်ႉ၊ ထွၵ်ႉ သျႃႇထွၵ်ႉ၊ ဢွင်ႇ သျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၶမ်ႈၶိုၼ်းၼၼ်ႉ ၼိုၼ်းလႅင်း လၢၼ်ပႅင်းပီႈယူႇၼႆၵေႃႈ ၶမ်ႈလိူၼ်ၼမ်ႉလႅင်းၼၼ်ႉ ၼွင်ႉၼၢင်းယႃႇၸၢင်ႈပီႈ ပီႈၵႂႃႇၼႃႈ။